ယၢဝ်းထိုင်မႃး ၶမ်ႈၶိုၼ်းဝၼ်း ထူၼ်ႈႁႃႈ သႃႇသၼႃႇ သပ်ႉပၺ်ႇၺုၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဢဝသႃႇ ပီလၢႆသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈ 1388 ၽူႈ လိူၼ်ၸဵတ်းလႅမ်ႈမႃး ဝႃႈလႆႈယူႇ 1 ၶမ်ႈ ပီၶရိတ်ႉ ဝၼ်းထီႉ 2 လိူၼ်မေႇ လိူၼ်ႁႃႈ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ႇ ဝၢၼ်ႈလွမ်း ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင် ၼႆႉၵေႃႈပဵၼ်တွၼ်ႈၵၢၼ် တီႈႁဝ်းတေလႆႈမႃးဝၼ်းယၢႆး ထမ်ႇမ ပိူဝ်ႈၵၢၼ်ပတိပတ်ႉ ၵေႃႈပဵၼ်ဝေးလႃး ၼႃႇလီႇ 6 မူင်းပၢႆၶမ်ႈ တေႃႇထိုင်ဝေးလႃး 8 မူင်း ၵေႃႈပဵၼ်ဝေးလႃး 2 ၸူဝ်ႈမူင်း 2 ၼႃႇလီႇၼႆႉ ႁဝ်းၵေႃႈတေလႆႈ ယၢင်ႈတၢင်းၶဝ်ႈၸူးၽႃႇၼိပ်ႉပၢၼ်ႇ ယဝ်ႉၵေႃႈ ၶတ်းၸႂ်ပိတ်ႉ ဢပႃႇယၽုမ်ႇတင်းသီႇ ဢၼ်ၼႆႉလႆႈဝႃႈ မၼ်းပဵၼ်ႁူဝ်ၸႂ်လၵ်း ၵွပ်ႈပိူဝ်ႈႁဝ်းၸရိူၼ်း ႁဝ်းဝႃႈၸရိူၼ်းပၺ်ႇၺႃႇ ၵွပ်ႈပိူဝ်ႈ ဢပႃႇယၽုမ်ႇတင်းသီႇၼႆႉ မၼ်းပဵၼ်မိူင်းတီႈ ပိူၼ်ႈႁွင်ႉဝႃႈ မိူင်းတုၵ်ႉၵတိၼႃႇ ပဵၼ်မိူင်းတုၵ်ႉၶ။ ဢဝ်တင်ႈတႄႇသတ်း တိရိသၢၼ်ႇ ၽဵတ်ႇ ဢသုရၵၢႆ ယဝ်ႉၵေႃႈ ၼႃႇရၢႆးၼႆႉ မၼ်းပဵၼ်မိူင်းတုၵ်ႉၶ ဢေႃႈ ပဵၼ်တုၵ်ႉၵတိၽုမ်ႇ။ ဢၼ်ၼႆႉ ႁဝ်းလူဝ်ႇၶတ်းၸႂ်လႄႈ တီႈၶိုၼ်ႈမၼ်းလႆႈ ႁဝ်းၸင်ႇတေဢမ်ႇသုမ်းၼၼ်ႉၼႃႇ။ ၵိူတ်ႇမႃးၸၢတ်ႈၼႆႉ လီၵဝ်ႇတီႈမၼ်းမီးဝႆႉယဝ်ႉၼႆၵေႃႈ ႁဝ်းၵေႃႈသၢႆႈႁႂ်ႈမၼ်းတႅၼ်း တႅၼ်းႁႂ်ႈမၼ်းသဵင်ႈသဵင်ႈ။ ၼီႈမႂ်ႇတီႈဢၼ်ယင်းပႆႇမီးတိူဝ်ႉၼၼ်ႉ ယႃႇပေၶတ်းၸႂ် ႁႂ်ႈထိုင်မၼ်းမီး ၼင်ႇႁိုဝ်လႄႈ မၼ်းပေႃးတေလႆႈဢလၢင်းၼၼ်ႉ ၼင်ႇႁိုဝ်လႄႈ သမ်ႉၶိုၼ်းတေလႆႈၼမ်မျၢတ်ႈၼၼ်ႉ ၵေႃႈႁဝ်းလူဝ်ႇ မီးတီႈႁဝ်းၶတ်းၸႂ် မီးတီႈႁဝ်းႁဵတ်းႁႃဢဝ် ၼႂ်းၸၢတ်ႈ ၼႂ်းပၸ်ႉၸုပၼ်ႇ ဢၼ်တီႈမၼ်းမီးတႄႉပဵၼ်တႄႉယူႇမိူဝ်ႈလဵဝ် ၸိူင်ႉတီႈၵိုင်ႇတၢၼ်ႇဝႃႈ ပဵၼ်ၵူၼ်းၸလၢတ်ႇ ပဵၼ်ၼၵ်ႉၽႅတ်ႈၸလၢတ်ႇ လူၺ်ႈပၺ်ႇၺႃႇၼၼ်ႉၼႃႇ ၸလၢတ်ႇလူၺ်ႈလွင်ႈတၢင်း တီႈႁႂ်ႈမၼ်းမီးတႄႉၵႂၢမ်းၸရိူၼ်းလုမ်ႈလိူင်ႇ ပႆတၢင်းၼႃႈ။ ၼႃႇ ပေႃးၸိူင်ႉၼၼ် တင်ႈတႄႇႁဝ်းၼင်ႈလပ်းတႃပႆယဝ်ႉၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်ၸရိူၼ်းၼၼ်ႉၼႃႇ ႁဵတ်းၵၢၼ်ၶိုၼ်ႈယႂ်ႇ ၸင်ႇဝႃႈ ၵမ်မၼ်းဝႃႈၼၼ်ႉ မၼ်းပဵၼ်ၵၢၼ် ၵမ်မၼ်းဝႃႈ ၵမ်မၼႆႉ ပဵၼ်ႁွင်ႉဝႃႈပဵၼ်ၵၢၼ် ၵၢၼ်တႃႇတေၵိူတ်ႇၽၵ်းတူၼိပ်ႉပၢၼ်ႇ ၼႆႉႁွင်ႉပဵၼ်ၵၢၼ်ဝိပသ်သၼႃႇ ႁွင်ႉဝႃႈမၼ်းပဵၼ်ၵၢၼ်။ ၸင်ႇဝႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ် ၼင်ႈလပ်းတႃၼႆႉၵေႃႈ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၵၢၼ်ၼႆႉၼႃႇ မၼ်းပဵၼ်ၵၢၼ် ပဵၼ်ၵၢၼ်တီႈ ဝႃႈတႄႉၵေႃႈ မၼ်းလႆႈႁိူဝ်ႉလႆႈမွႆႈ ဢမ်ႇလႆႈၸႂ်ႉဝႃႈၸႂ်ႉႁႅင်း လူၺ်ႈၵႃႈၸႂ်ႉႁႅင်းၸႂ်ပဵၼ်ဢၼ်ယႂ်ႇ ၸႂ်ႉႁႅင်းၸႂ်ၼၼ်ႉပဵၼ်ပိူင်လူင်မၼ်း မၼ်းလႆႈၸႂ်ႉႁႅင်းတူဝ် ၵူၺ်းၵႃႈၸႂ်ႉႁႅင်းၸႂ် ဢမ်ႇလႆႈတၢၵ်ႇလႅတ်ႇတၢၵ်ႇၽွၼ် ဢမ်ႇလႆႈပႆဢုပ်ႇပႆလၢတ်ႈပႆၸႃ ဢမ်ႇလူဝ်ႇလႆႈဝႅၵ်ႈတႂ်ႈဝႅၵ်ႈၼိူဝ်ၼႆႉ ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆႉၵေႃႈ ႁဝ်းၵေႃႈတူၺ်းတီႈဢၼ်ၸႂ်ႈ တီႈဢၼ်မၼ်းမီးယူႇပဵၼ်ယူႇ။ ၸင်ႇဝႃႈ ဢွၼ်တၢင်းတႄႉၵေႃႈ ဢမ်ႇၸၢင်ႈႁဵတ်းသင်တိူဝ်ႉၵေႃႈ ႁႂ်ႈႁဝ်းတူၺ်းဝူၼ်ႉ ၸဵၼ်ႇၸႃႇတူၺ်းတီႈၼႂ်းတူဝ် တီႈဢၼ်မၼ်းပဵၼ်ယူႇမီးယူႇမိူဝ်ႈလဵဝ် တီႈဢၼ်မၼ်းတိတ်းၸပ်းၵပ်းႁဝ်းလႄႈ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးႁႂ်ႈႁူႉတီႈပွင်ႇမၼ်းဝႃႈ ဢမ်ႇၸၢင်ႈတူၺ်းသင်ၵေႃႈ တူၺ်းတီႈတူဝ်ၼႆႉ ႁႂ်ႈႁၼ်ၼႂ်းတူဝ်ၼႆႉ ႁၼ်တီႈဢၼ်မၼ်းမီးတူဝ်ဢႃႈ တူၺ်းတူဝ် ႁႂ်ႈႁၼ်တီႈတူဝ် ႁၼ်တီႈဢၼ်မၼ်းမီးတူဝ် တူၺ်းပႆတူၺ်းမႃး တူဝ်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တူဝ်ႁဝ်းတႄႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼၼ်ႉ တီႈဢဝ်တႃၼိူဝ်ႉတူၺ်းၼႆႉၵေႃႈ ပျႃးလႆႈယူႇ၊ တီႈဢဝ်တႃၼႂ်းတူၺ်းၼႆႉၵေႃႈ ႁူႉလႆႈယူႇ။ ၵူၺ်းၵႃႈ တူၺ်းပႆတူၺ်းမႃး သမ်ႉမီးသင်တႄႉ ဢမ်ႇၸႂ်ႈၶွင်ႁဝ်းတႄႉ ဢမ်ႇၸၢင်ႈပႆဢုပ်ႇပိူင်ႇလႆႈတႄႉ။ ၸင်ႇဝႃႈ တူၺ်းတူဝ် တီႈဢၼ်ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢီႈသင်ၵေႃႈ မၼ်းပိူင်ႇမႃး ၵူႈမိူဝ်ႈၵူႈဝၼ်း၊ လွင်ႈမႃးယူႇတိၵ်းတိၵ်း လႅမ်ႈမႃးယူႇတိၵ်းတိၵ်း ၼၼ်ႉၼႃႇ ပိူၼ်ႈဝႃႈ လွင်ႈဝႃႈ လႅမ်ႈဝႃႈ မၼ်းထွႆပွၵ်ႈၶိုၼ်ႈတၢင်းလင်တိၵ်းတိၵ်း ၼၼ်ႉၼႃႇ၊ မၼ်းၸမ်မႃးလွႆးလွႆး ၸမ်လွၼ်ႉ ၸမ်ၵူၼ်ႈ ၸမ်ပင်းမႃးလွႆးလွႆး။ မိူၼ်ႁိူၼ်းတီႈဢၼ်ႁဝ်းၸႂ်ႉမႃး ၶၢဝ်းယၢမ်းႁိုင်ယဝ်ႉၵေႃႈ မူတ်ႉပူၵ်းမူင်ႈမႅင်းၵေႃႈ မၼ်းသႂ်ႇၵိၼ်တၢင်းၼႂ်းမၼ်းသဵင်ႈသဵင်ႈ။ မၼ်းတေၵူၺ်ႈ တေၵူၼ်ႈ တေလူႉ တေပင်းမိူၼ်ၼႆၵၼ်ၼႃႇ။ ပေႃးတေဢဝ်တႃၼိူဝ်ႉတူၺ်းၵေႃႈ မၼ်းၵေႃႈယင်းမိူၼ်ၵဝ်ႇ။ ဢႃႇယုဢသၢၵ်ႈႁဝ်းၼမ်မႃးလႄႈ မၼ်းတေၼုမ်ႇမႃးၵေႃႈ သမ်ႉၸႂ်ႈ။ ဢသၢၵ်ႈႁဝ်းၼမ် ထဝ်ႈၵႄႇမႃးယဝ်ႉၼႆ သမ်ႉ ယေႃးၵႃႇတၢင်းပဵၼ်ၼႆႉ သမ်ႉတေႁၢႆပႆၵေႃႈ သမ်ႉၸႂ်ႈ။ ယူႇႁိုင်မႃးၵေႃႈ တုၵ်ႉၶၼမ်ၵၼ်ၼႃႇ။ တုၵ်ႉၶလွင်ႈထဝ်ႈ တုၵ်ႉၶလွင်ႈပဵၼ် တုၵ်ႉၶလွင်ႈတၢႆၼၼ်ႉၼႃႇ မၼ်းပူၼ်ႉလႆႈ။ ပေႃးၸိူင်ႉၼၼ်ၼႆႉ မၼ်းၵေႃႈတေပဵၼ်သေၼႆယူႇတိၵ်းတိၵ်းၼႆႉၼႃႇ။ ပေႃးႁဝ်းဢမ်ႇႁႃဝိထီ ဢမ်ႇႁႃလွၵ်းလၢႆး တႃႇတေပူၼ်ႉမၼ်းၼၼ်ႉ မၼ်းၵေႃႈတေလႆႈၶၢမ်ႇသေၼႆ။ ၵူၺ်းၵႃႈ တႃႇတေပူၼ်ႉမၼ်းၼႆႉ မၼ်းသူတေလႆႈႁႃတီႈလႂ်၊ သမ်ႉၶိုၼ်းတေႁႃတီႈမၼ်းၶိုၼ်းၵူၺ်း၊ တေပႆႁႃတီႈလႂ်၊ ႁႃတီႈဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႃႇ၊ မၼ်းမီးတီႈၼႂ်းမၼ်းၼႃႇ၊ မၼ်းမီးတီႈတူဝ်မၼ်းၼၼ်ႉၼႃႇ။ ဝႃႈတူၺ်းတူဝ် တူဝ်ၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈ ဢမ်ႇမိူၼ်ၵဝ်ႇ။ ထဝ်ႈမႃးၵူႈမိူဝ်ႈၵူႈဝၼ်း ဢမ်ႇမိူၼ်ၵဝ်ႇ ဢမ်ႇၸၢင်ႈပႆဢုပ်ႇပိူင်ႇလႆႈ။ ဢမ်ႇၶႂ်ႈထဝ်ႈၵေႃႈ တေလႆႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈ တေလႆႈပဵၼ်၊ ဢမ်ႇၶႂ်ႈတၢႆၼႆၵေႃႈ မၼ်းၵေႃႈတေလႆႈတၢႆၼႆ။ ၸင်ႇဝႃႈ မႃးဝူၼ်ႉၸဵၼ်ၸႃးတူၺ်းလီလီ ၼႂ်းတူဝ်ႁဝ်းၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေပႆဢုပ်ႇပိူင်ႇလႆႈၼႆ။ ၵမ်ႉၸဵပ်း ၵမ်ႉမႆႈ ၵမ်ႉၶႆႈ ၵမ်ႉၼၢဝ် ၵမ်ႉၵွၼ်ႇ ၵမ်ႉၶိုၼ်ႈ၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ။ ဢၼ်ၼႆႉ မၼ်းပေႃးဝႃႈၼႄလွင်ႈတၢင်းတီႈဝႃႈ ဢမ်ႇၸႂ်ႈၶွင်ႁဝ်းတႄႉ တူဝ်ႁဝ်းဢၼ်ဝႃႈၼၼ်ႉၵေႃႈ ပေႃးႁဝ်းဢဝ်တႃၼႂ်းတူၺ်းပႆၼႆၵေႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတေႃႇ ၶႂ်ႈၶၢႆႉတီႈလႂ်ၵေႃႈၶၢႆႉ ၶႂ်ႈပႆတီႈလႂ်ၵေႃႈပႆ ၶႂ်ႈၸဵပ်းတီႈလႂ်ၵေႃႈၸဵပ်းပႆ ၵႃႈဝႃႈၵႃႈပဵၼ် မိူၼ်ၼင်ႇဢၼ်ႁဝ်းၶႂ်ႈမၼ်းပဵၼ်လႆႈ။ ႁၼ်ၼႂ်းမၼ်းၼႆႉ ႁၼ်ၸိူင်ႉၼၼ် ႁၼ်ၼႂ်းဢၼ်တီႈမၼ်းတူဝ် တီႈမၼ်းၸဵပ်းၵႅၼ်ႇတူင်ႉတေႃႇ ၼဵတ်းသၢၼ်ႇသၼ်ႇဝႆ ၶွမ်ႈတႆယူႇၼႆႉ ၼႆႉႁဝ်းႁၼ်ၼႂ်းမၼ်း ႁၼ်တီႈဢၼ်မၼ်းမီးမၼ်းတႄႉ မီးတူဝ်မၼ်းတႄႉ ဢၼ်မီးတူဝ်မၼ်းတႄႉၼႆႉ ႁၼ်ၸိူင်ႉလႂ် ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႆႉ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆၵေႃႈ ႁဝ်းလူဝ်ႇၸီႉမၼ်းလႆႈ သင်ႇမၼ်းလႆႈ လူဝ်ႇဢုပ်ႇပိူင်ႇမၼ်းလႆႈ ႁႂ်ႈမၼ်းမိူၼ်ၸႂ်မိူၼ်ၶေႃးႁဝ်းၵူႈၸိူဝ်ႉၵူႈဢၼ်ၼႆႉ ၵွပ်ႈပိူဝ်ႈမၼ်းမိူၼ်လႆႈပဵၼ်လႆႈၼႆလႄႈ ၸင်ႇဝႃႈ မၼ်းၸႂ်ႈတူဝ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတႃႇၼႆႉ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈတီႈၼိုင်ႈ။ ဢၼ်ၼႆႉ တင်ႈတႄႇႁဝ်း ၼပ်ႉၼိုင်ႈ တင်ႈတႄႇငဝ်ႈ ၼပ်ႉၼိုင်ႈမၼ်းၼႆႉၵေႃႈ ႁဝ်းၵေႃႈ ႁူႉႁၼ်ၵမ်းလဵဝ် ၵမ်းလဵဝ် ဝႃႈမၼ်းပဵၼ်ထမ်း မၼ်းပဵၼ်ထမ်း။ မၼ်းပဵၼ်ၵၢၼ်ထမ်းၼၼ်ႉၼႃႇ၊ မၼ်းပဵၼ်ၵၢၼ်တီႈႁဝ်းပတိပတ်ႉထမ်းၼၼ်ႉၼႃႇ၊ ပဵၼ်ၵၢၼ်မၼ်းၵမ်းလဵဝ်။ ၵမ်းၼႆႉ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇႁၼ်တုၵ်ႉၶ ၸႂ်ဢၼ်ဝႃႈၼၼ်ႉၵေႃႈ မၼ်းတေၸဵၼ်ၸႃး ပိဝ်ပႆ ၵူႈတီႈၵူႈတၢင်း၊ ၵမ်းၵေႃႈ ၸဵၼ်ၸႃးပိဝ်ပႆတၢင်းလင်ၼႆႉ၊ ၵမ်းၵေႃႈယဝ်ႉၵေႃႈ ၸဵၼ်ၸႃးပိဝ်ပႆတၢင်းၼႃႈ၊ ၵမ်းၵေႃႈယဝ်ႉၵေႃႈ တဵတ်ႈတဵတ်ႈတဵတ်ႈ ယဵၼ်ယဵၼ်သီသီဝႆႉ၊ ဢမ်ႇႁၼ်သင် ဢမ်ႇဝူၼ်ႉသင်သေၼႆႉ ၵေႃႈ လူဝ်ႇႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ ႁဝ်းတေပႆပင်ၶပ်ႉ တေပႆသင်ႇပႆၸီႉလႄႈ ႁႂ်ႈမၼ်းမိူၼ်ၸႂ်မိူၼ်ၶေႃးႁဝ်း ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်လႆႈ။ ၵူၺ်းၵႃႈ မၼ်းပဵၼ်လႆႈၵေႃႈ ႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇၵၼ်ၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉၸဵၼ်ၸႃးတၢင်းလင်ယူႇ၊ မၼ်းၵေႃႈဢမ်ႇပိူင်ႈ မိူၼ်ၵူၼ်းတၢႆပႆလႅဝ်ႉဢႃႈ၊ တၢင်းလင်ၵေႃႈမၼ်းယဝ်ႉ မၼ်းသုတ်းသဵင်ႈယဝ်ႉ၊ ဢမ်ႇၸၢင်ႈဢဝ်ၶိုၼ်းလႆႈဢႃႈ တၢင်းလင်ၼၼ်ႉ။ ႁဝ်းၵေႃႈ ၵွပ်ႈပိူဝ်ႈဢၼ်တီႈဝႃႈမႃးၼႆႉ မၼ်းပဵၼ်ဢၼ်တႄႉ၊ မၼ်းသမ်ႉပဵၼ်ၸိူင်ႉၼၼ်တႄႉ။ ပေႃးႁဝ်းမႃးၶတ်းၸႂ်တူၺ်း မႃးပိၸႃရၼႃ ၸဵၼ်ၸႃးတူၺ်းလီလီၼႆႉ တၢင်းလင်ဢၼ်ဝႃႈၼၼ်ႉ မိူဝ်ႈဝႃးလႄႈသင် ပၢတ်ႈပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင် ဢမ်ႇၸၢင်ႈႁႂ်ႈမၼ်းပွၵ်ႈမႃးမိူၼ်ၶိုၼ်းၵဝ်ႇလႆႈ။ ပေႃးၸိူင်ႉၼၼ် ၸင်ႇဝႃႈ ပေႃးႁဝ်း ဢုမ်ႇဝူၼ်ႉတၢင်းလင်တိၵ်းတိၵ်းၼႆၵေႃႈ မၼ်းမိူၼ်ၵူၼ်းတီႈမၼ်းတၢႆပႆယဝ်ႉ ဢမ်ႇဢဝ်ၶိုၼ်းလႆႈ။ ၸင်ႇဝႃႈ ထမ်ႇမတႃႇၶွင်ၸႂ်ၼႆႉ မၼ်းဝူၼ်ႉၸဵၼ်ၸႃးတၢင်းလင်ၼႆၵေႃႈ မၼ်းသမ်ႉဝူၼ်ႉၸဵၼ်ၸႃးတၢင်းၼႃႈ။ တၢင်းၼႃႈဝႃႈၼၼ်ၵေႃႈ ဢမ်ႇမီးၽႂ်တေႁူႉလႆႈ မၼ်းတေပဵၼ်သင်မႃး ဢူဝ်ႈ တေပဵၼ်သင် ႁိုဝ်မႃးတေပဵၼ်သင် ပၢတ်ႈၼႃႈမႃးတေပဵၼ်သင် လိူၼ်ၼႃႈမႃးတေပဵၼ်သင် ပီၼႃႈမႃးသမ်ႉတေပဵၼ်သင် ၼႆၵေႃႈ ဢမ်ႇႁူႉလႆႈ။ ပေႃးၸိူင်ႉၼၼ် တၢင်းၼႃႈၼၼ်ႉၵေႃႈ မိူၼ်ၵူၼ်းတီႈၼွၼ်းလပ်းယူႇ ပေႃးဝႃႈမိုၼ်းတႃမႃးၵေႃႈ မၼ်းမီးသင်တႄႉ ႁၢႆပႆသဵင်ႈသဵင်ႈ။ ဢၼ်ႁဝ်းဝူၼ်ႉၸဵၼ်ၸႃးတၢင်းၼႃႈၼၼ်ႉၵေႃႈ မၼ်းၵေႃႈမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ တီႈဢၼ်ႁဝ်းၼင်ႈလပ်းတႃႁႃယူႇၼႆႉၵေႃႈ သမ်ႉႁၼ်၊ ဢၼ်မၼ်းႁၼ်ယူႇၼႆႉၵေႃႈ သမ်ႉၸဵၼ်ၸႃးတူၺ်းၼႆႉ ၼႆႉၵေႃႈ မၼ်းပိူင်ႈမိူၼ်ၵူၼ်းတိုၵ်ႉ ပိူၼ်ႈႁွင်ႉဝႃႈ မိူၼ်ၵူၼ်းတႃမွတ်ႇဢႃႈ၊ မိူၼ်ၵူၼ်းမွတ်ႇ ႁႃယူႇၵေႃႈသမ်ႉႁၼ်၊ ႁၼ်ယူႇၵေႃႈသမ်ႉမွတ်ႇ၊ ၸဵၼ်ၸႃးၸွမ်းၼၼ်ႉ မၼ်းၵေႃႈပဵၼ်ဢဝိၸ်ႉၸႃႇၼၼ်ႉၼႃႇ။ ထမ်းမီးၵေႃႈဢမ်ႇႁၼ်၊ ထမ်းၸႂ်ႈၼႆၵေႃႈဢမ်ႇႁူႉ။ ႁွင်ႉဝႃႈ ဢဝိၸ်ႉၸႃႇ၊ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၵမ်းၼႆႉ ၸႂ်ဢၼ်ဝႃႈၼႆႉၵေႃႈ မၼ်းၵေႃႈပႆတိၵ်းတိၵ်းဢႃႈ၊ ပႆတၢင်းၼႃႈပွင်တၢင်းလင် ဢဝ်မႃးလေႃးလႄးသုၼ်သၢၼ်ၵၼ်ၼႆလႄႈ ပႆဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ။ ၸင်ႇဝႃႈ ပေႃးဝႃႈမၼ်းပႆႇၸဵပ်းဢၼ်ဝႃႈၼၼ်ႉ ၸႂ်ဢၼ်မၼ်းၽွင်ႈၽွင်ႈပိဝ်ပိဝ် ဝူၼ်ႉပႆတၢင်းၼႆႉတၢင်းၼၼ်ႉၼႆႉ မၼ်းၼမ်ၼႃႇ။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ ၸႂ်ၼႆႉ ၸင်ႇဝႃႈ တူၺ်းၸႂ်ႁႂ်ႈႁၼ်ၼႂ်းၸႂ်ၼႃႇ။ မိူဝ်ႈလဵဝ်တီႈႁဝ်းဝႃႈၼႆႉ ႁဝ်းတူၺ်းၸႂ် တူၺ်းၵႂႃႇႁႂ်ႈႁၼ်ၼႂ်းၸႂ်၊ ႁၼ်ၼႂ်းၸႂ်ဢၼ်ဝႃႈၼၼ်ႉ ႁၼ်တီႈဢၼ်မၼ်းဝူၼ်ႉပႆ ၸဵၼ်ၸႃးပႆတၢင်းလင် ၸဵၼ်ၸႃးပႆတၢင်းၼႃႈ ၵေႃႈယဝ်ႉၵေႃႈ ဢမ်ႇဝူၼ်ႉ ဢမ်ႇၸဵၼ်ၸႃးသင်။ တႄႉၼႆႉ ႁဝ်းႁၼ်ၼႂ်းမၼ်း ႁၼ်တီႈမၼ်းမီးဝႃႈ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ ၸႂ်ၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းၸႂ်ႈၶွင်ႁဝ်းၼၼ်ႉၼႃႇ ၶွင်ဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ဢၼ်တီႈဝႃႈမၼ်းမီးၸႂ်ၼႆႉ ပဵၼ်သင်ၼႆႉ ၸႂ်ၼႆႉၵေႃႈ ၸႂ်ႈၶွင်ႁဝ်းၼႃႇ။ ၵႂၢမ်းပႃႇလိႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ ၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ တၢင်းၼႆႉ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ တၢင်းၼႆႉ ပေႃးႁဝ်းၼင်ႈပႆယဝ်ႉ ႁိုင်မႃးယဝ်ႉၼႆၵေႃႈ ၸဵပ်းၼႆႉ မၼ်းတေၵိူတ်ႇၶိုၼ်ႈမႃး။ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ႁၼ်တူင်ႉ ႁၼ်တွတ်ႇ ႁၼ်ၼဵတ်း ႁၼ်သၼ်ႇ သၼ်ႇဝႆ ၽွမ်ႉတႆႇ မႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းၸိုမ်းယွတ်ႈယွတ်ႈ ၵိူတ်ႇၵိူတ်ႇလပ်းလပ်း ၼၼ်ႉ မၼ်းတေႁၼ်မႃး။ ၵေႃႈမႃးႁႂ်ႈတူၺ်းၸဵပ်း ယဝ်ႉၵေႃႈႁႂ်ႈႁၼ်ၸဵပ်း ႁၼ်ဝႃႈၸဵပ်းၼႆႉ မၼ်းၸႂ်ႈဝႃႈ မၼ်းတေမီးပဵၼ်ၶိုၵ်ႉ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈဝႃႈ မီးတေမီးပဵၼ်ဝႃႈ ၸဵပ်းဢၼ်ဝႃႈၼႆႉၵေႃႈ မၼ်းၸႂ်ႈဝႃႈ တေမီးပဵၼ်လၵ်း မၼ်းၵိူတ်ႇယဝ်ႉလပ်း ၵိူတ်ႇယဝ်ႉလပ်း ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇ ၵမ်းသၼ်ႇ ၵမ်းဝႆ တႄႉဝႃႈ မၼ်းမီးဢၼ်ၼိုင်ႈဢၼ်လဵဝ် မၼ်းၸႂ်ႈဝႃႈ မၼ်းတေမီးပဵၼ်ဝႃႈပဵၼ်လၵ်းၵေႃႈ မၼ်းၸႂ်ႈ တႄႉဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း ၸဵပ်းၼႆႉၵေႃႈ မၼ်းၸႂ်ႈၵဝ် ပဵၼ်ဢၼတ်ႉတ။ တႄႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ဝေႇတၼႃႇ ဢၼတ်ႉတႃႇ။ ၸင်ႇဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ထမ်းၼႆႉၵေႃႈ မၼ်းမီးၼင်ႇၵဝ်ႇ။ ႁဝ်းသမ်ႉထၢင်ႇဝႃႈ ဢၼ်မၼ်းႁူႉၼႆႉ မၼ်းပဵၼ်ထမ်း၊ တီႈတႄႉ ဢၼ်ႁူႉယူႇတူဝ်ၼၼ်ႉၵေႃႈ မၼ်းၸႂ်ႈပဵၼ်ထမ်းၼင်ႇၵဝ်ႇ၊ ဢၼ်ၼၼ်ႉၵေႃႈ မၼ်းမီးၼင်ႇၵဝ်ႇ။ ဢၼ်မၼ်းႁူႉဝႃႈ ဢေႃႈ ဢၼ်ၼႆႉ မၼ်းၸႂ်ႈတူဝ်ၵဝ်၊ ဢေႃႈ ဢၼ်ၼႆႉ မၼ်းၸႂ်ႈၸႂ်ၵဝ်၊ ဢေႃႈ ဢၼ်ၼႆႉ မၼ်းၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတႃႇ။ ဢၼ်တီႈမၼ်းပႆႁူႉၸိူင်ႉၼၼ်ၼၼ်ႉ ႁွင်ႉဝႃႈ မၼ်းပဵၼ်ထမ်း။ ထမ်းမီးၵေႃႈႁၼ် ႁၼ်ဝႃႈ မၼ်းၸႂ်ႈတူဝ် မၼ်းၸႂ်ႈၸႂ် မၼ်းၸႂ်ႈၸဵပ်း၊ ႁွင်ႉဝႃႈ ထမ်းမီးၵေႃႈႁၼ်။ တူၺ်းထမ်းၼၼ်ႉၼႃႇ ႁၼ်ဝႃႈမၼ်းပဵၼ်ထမ်း။ တူၺ်းထမ်း ႁႂ်ႈႁၼ်ၼႂ်းထမ်း။ ဢၼ်ႁၼ်ၼႂ်းထမ်းၼႆႉ ႁၼ်ဝႃႈ ၵူႈၸိူဝ်ႉၵူႈလွင်ႈ ဢၼ်တီႈမၼ်းႁူႉယူႇၼၼ်ႉၵေႃႈ ႁူႉဝႃႈ မၼ်းၸႂ်ႈတူဝ် ၸႂ်ႈၸႂ် ၸႂ်ႈၸဵပ်းၼၼ်ႉၼႆၵေႃႈ ဢၼ်မၼ်းႁူႉယူႇ ဢၼ်ႁူႉယူႇတင်းသဵင်ႈၼႆႉၵေႃႈ မၼ်းၸႂ်ႈ ဢၼ်မၼ်းပႆႁူႉ ႁူႉဝႃႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ မၼ်းဢွၵ်ႇမႃးတီႈၼႆႈ။ ဢၼ်ႁူႉယူႇတင်းသဵင်ႈၼၼ်ႉၼႆၵေႃႈ ပဵၼ်ဢၼတ်ႉတႃႇ။ ဢၼ်မၼ်းပႆႁူႉ လႅတ်းႁူႉသႅဝ်းယူႇလႄႈ ဢၼ်မၼ်းမီးၺၢၼ်ႇပၺ်ႇၺႃႇ ပိၸႃရၼႃႇ တႆႇတွင်းယူႇၼၼ်ႉၵေႃႈ ပဵၼ်ဢၼတ်ႉတႃႇ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းတူၺ်းတီႈဢၼ်ဝႃႈမႃးၼႆႉ လိူဝ်သေဢၼ်ၼႆႉၵေႃႈ မၼ်းမီးၼႆႁႃႉ။ ထမ်းမၼ်းဝႃႈၼႆၵေႃႈ မၼ်းၵေႃႈပၼ်ယူႇၸွမ်းၼႂ်းတူဝ်ၼႂ်းၸႂ် ပၼ်ယူႇၸွမ်းၼႂ်းၸဵပ်း ပေႃးဢမ်ႇၸႂ်ႈၵေႃႈ ပႆတၢင်းၼွၵ်ႈ ပေႃးဢမ်ႇၸႂ်ႈၵေႃႈ မႃးတၢင်းၼႂ်းၼၼ်ႉၼႃႇ။ ပေႃးမိူဝ်ႈမၼ်းပႆႇၸဵပ်းၵေႃႈ မၼ်းၵေႃႈပႆတၢင်းၼွၵ်ႈၼၼ်ႉၼႃႇ။ ပႆၸဵၼ်ႇၸႃႇဝူၼ်ႉလွင်ႈပိူၼ်ႈၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈၶဝ်ၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈမၼ်းၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈႁဝ်းၼႆႉ မၼ်းတိုၵ်ႉပဵၼ်တၢင်းၼွၵ်ႈ။ ဢၼ်ၼၼ်ႉႁွင်ႉဝႃႈ မၼ်းပဵၼ်ဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼႂ်း သမ်ႉပဵၼ်ၵဝ်ၼၼ်ႉၼႃႇ၊ ဢတ်ႉတတၢင်းၼွၵ်ႈ သမ်ႉပဵၼ်ပိူၼ်ႈ။ ပိူၼ်ႈၵေႃႈမၼ်းမီး၊ ၵဝ်ၼႆႉၵေႃႈမၼ်းမီး၊ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်ၼႆလႄႈ ပုတ်ႉထၸဝ်ႈႁဝ်း လႆႈႁေႃးထမ်ႇမ မဵတ်ႉတႃႇၽၢႆၽူတ်ႇႁိုဝ် ဢွၼ်တၢင်းၼႆႉၵေႃႈ ၵွပ်ႈပိူဝ်ႈမၼ်းထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈယဝ်ႉၼႆလႄႈ ႁဝ်းၵေႃႈတေလႆႈဢဝ်ထမ်ႇမ ၸၵ်ႉၵပဝတ်ႉတၼသုတ်ႈၼၼ်ႉ မႃးတေႇသၼႃႇထမ်ႇ ႁႂ်ႈပေႃးပဵၼ်ႁႅင်းတူဝ်ႁႅင်းၸႂ်ႁဝ်းၼႆႉ ပုတ်ႉထၸဝ်ႈႁဝ်းၵေႃႈ တေႇသၼႃႇထမ်ႇ မိူဝ်ႈဢွၼ်တၢင်းတီႈတေႇသၼႃႇထမ်ႇ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈလႆႈတေႇသၼႃႇထမ်ႇ မိူဝ်ႈလိူၼ် 9 လိူၼ် 15 ၶမ်ႈ မိူဝ်ႈမၼ်းၸဝ်ႈလႆႈပဵၼ်ပုတ်ႉထၸဝ်ႈမႃး မိူဝ်ႈလိူၼ် 7 မူၼ်း မိူဝ်ႈဝႃးပူၼ်ႉမႃး တေလႆႈသူၺ်ႇဝိမုတ်ႉတိ ပထမ ပေႃးထိပၼ်ႇလင်ႇၵင်ႇ တုတိယ ဢၼိမိသၵင်ႇၼၼ်ႉ ဢၼ်ႁဝ်းလႆႈႁဵတ်းယူႇ ဢီႈပေႃႈႁဝ်းလႆႈႁဵတ်းဝႆႉတၢင်းၼွၵ်ႈ တီႈသတ်ႉတႁႃႈ တင်းၸဵတ်းၼၼ်ႉၼႃႇ။ ပေႃးဝႃႈမၼ်းၸဝ်ႈလႆႈတြတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆၵေႃႈ ၼင်ႈယူႇ 7 ဝၼ်း 7 ၶိုၼ်း ဢမ်ႇလုၵ်ႉဢမ်ႇၶၢႆႉ ဢမ်ႇယၢႆႈပႆၼႆ ႁွင်ႉဝႃႈ သူၺ်ႇဝိမုတ်ႉတိ ပထမပေႃးထိပၼ်ႇလင်ႇၵင်ႇၼၼ်ႉ ၼင်ႈယူႇတီႈတူၼ်ႈမႆႉမႁႃႇပေႃးထိလႄႈ 7 ဝၼ်း 7 ၶိုၼ်း ၶၢႆႉပႆတုတိယ တတိယလႄႈ ပႆယူႇၵႆၵႆလႄႈ မုင်ႈတူၺ်းတီႈတူၼ်ႈမႆႉပေႃးထိလႄႈ ၵႂႃႇၸူးတီႈလႂ် ပလၢင်ႇႁူင်သႅင်ၼိမႃႇၼႆႉၵေႃႈ ၸႂ်ႉရယဝေႇလႃႇ ပဵၼ်ၶၢဝ်းယၢမ်း သီႇဢသင်ႇၶႆႇ ပၢႆသႅၼ်မႁႃႇၵပ်ႈ ၸိူင်ႉတီႈလႆႈတတ်းၽႅဝ်ပဵၼ်သပ်ႉပၼ်ႇၺုပုတ်ႉထၸဝ်ႈၼႆႉ တူၺ်းယူႇၼႃႇ။ ဢၼ်ၼႆႉၵေႃႈ သူၺ်ႇဝိမုတ်ႉတိယူႇ 7 ဝၼ်းၼႆႉ 1 ဝၼ်းယူႇ 7 ဝၼ်း 7 ဝၼ်းၼႃႇ ၸုၵ်းၵႂႃႇတူၺ်းလႄႈသင် တဵဝ်းၸွမ်ၶွမ်ၼႆႉတူၺ်းလႄႈသင် ယူႇႁိူၼ်းၵႅဝ်ႈတူၺ်းလႄႈသင် ယူႇတီႈၵဝ်ႈမႆႉ မၢၵ်ႇၵႅင်မၢၵ်ႇၶၢမ်ၼၼ်ႉလႄႈ ၶုၼ်ၼၵႃး ၸင်ႇလႆႈၶိုၼ်ႈမႃး မႃးမုင်ႈမႃးႁႄႉဝႆႉ ၵွပ်ႈပိူဝ်ႈၽူၼ်တူၵ်းၼႆလႄႈ ဢၼ်ၼႆႉ သတ်ႉတႁႃႈတင်းၸဵတ်းၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈ လႆႈသူၺ်ႇဝိမုတ်ႉတိ။ မၼ်းၸဝ်ႈၸင်ႇလႆႈမႃးၶတ်းၸႂ်ဝႃႈ ဢေႃႈ ထမ်းၼႆႉမၼ်းလိုၵ်ႉၼႃႇ တၢၼ်ႇၶွၼ်ႈလီပွင်ႇၸႅင်ႈလႅင်းၸႂ် ဢၼ်ဝႃႈၼႆႉ မၼ်းငၢႆႈငၢႆႈယဝ်ႉ ၵဝ်တေဢမ်ႇႁေႃးယဝ်ႉဝႃႈ ထမ်းၼႆႉမၼ်းလိုၵ်ႉ တေဢမ်ႇႁေႃးပၼ်ၽႂ်ဢႃႈ တေဢမ်ႇပႆတေႇသၼႃႇႁႂ်ႈၽႂ်ဢႃႈဝႃႈ။ ၵႃႈၼႆႉ ႁွတ်ႈပႆထိုင်တီႈၶုၼ်ၽွမ်ႉ ဢၼ်တီႈၶဝ်ယၢမ်ႈပဵၼ်တႆးၵေႃႉၵၼ် တူဝ်လဵၵ်ႉမိုဝ်းၵမ်းလဵဝ်ၵေႃႈ မႃးႁွတ်ႈထိုင်တီႈပုတ်ႉထၸဝ်ႈႁဝ်းၵမ်းလဵဝ် တီႈမိူင်းၸၼ်ႉၽွမ်ႉ သုထဝႃႇသ သုတသ သုတသ သုတသီၼႆႉ ဢတပႃ ဢဝိႁႃ ဢၵၼိထႃၼႆႉ ၼႂ်းၸၼ်ႉၽွမ်ႉယူႇႁႃႈၸၼ်ႉ တီႈႁွင်ႉဝႃႈပဵၼ်ၸၼ်ႉၶွင်ၽြႃးဢၼႃႇၶႃႇမီႇယူႇၼၼ်ႉ ၵေႃႈလႆႈႁူႉယဝ်ႉၼႆၵေႃႈ ၼႅတ်ႈလူင်းမႃး ဢဝ်လွၵ်ႇမႆႉတဵၼ်းမႃးပၢင်းဢဝ် ၽြႃးသပ်ႉပၼ်ႇၺုၸဝ်ႈဝႃႈ ၶေႃႁႂ်ႈတၢၼ်ႇၸဝ်ႈ မီးမဵတ်ႉတႃႇ ႁၢႆၽူတ်ႉ ႁႂ်ႈသပ်ႉပသတ်းတင်းလၢႆ ႁႂ်ႈပေႃးလႆႈပူၼ်ႉတုၵ်ႉၶ ၵွပ်ႈပိူဝ်ႈ တႃႇၸဝ်ႈႁဝ်းၼႆႉ လႆႈသၢင်ႈထႅမ်ပႃႇရမီႇမႃးၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇ ၶၢင်ႈၵူၺ်း ဢမ်ႇၸႂ်ႈ၊ ပုၼ်ႈတႃႇတီႈႁႂ်ႈ သပ်ႉပသတ်းတင်းလၢႆၼၼ်ႉ ပေႃးလႆႈဢွၵ်ႇပူၼ်ႉ ၼႂ်းဢေႃးၶလူင် ၼႂ်းဢသဝလူင်သီႇမႄႈၼႃႇ။ ပေႃးဝႃႈမၼ်းၸဝ်ႈ ၶွၼ်ႈၼိုင်ႈၵေႃႉၼိုင်ႈ ၵေႃႉၼိုင်ႈ မၼ်းတေပွင်ႇယူႇဝႃႈ ဝႆႉၸႂ်ဝႃႈ ပႆႁေႃးပၼ်ၶွၼ်ႈယူႇ 100,000 ၵေႃႉၼႆၵေႃႈ ၶွၼ်ႈၼၼ်ႉယူႇ မီးယူႇ 99,999 ၵေႃႈ ဢမ်ႇပွင်ႇ ဢမ်ႇပဵၼ်သင်ဝႃႈ ႁႂ်ႈမၼ်းပွင်ႇၵေႃႉလဵဝ်ၵေႃႈ ယင်းပဵၼ်ၼမ်ႉမျၢတ်ႈယူႇ ဝႆႉၸႂ်ၸိူင်ႉၼႆလူး ပုတ်ႉထၸဝ်ႈ။ မၼ်းၸဝ်ႈၵေႃႈ ၸင်ႇလႆႈႁပ်ႉဢဝ် လွၵ်ႇမႆႉတဵၼ်း ၶုၼ်ၽွမ်ႉၼၼ်ႉ ၶုၼ်မႁႃႇၽွမ်ႉၼၼ်ႉ ပေႃးႁပ်ႉယဝ်ႉၼႆၵေႃႈ မၼ်းၸဝ်ႈၸင်ႇလႆႈဝူၼ်ႉ ၶုၵ်းၸႂ်လႆႈ တီႈပႆတေႇသၼႃႇထမ်းပၼ်ၽႂ်ဢွၼ်တၢင်းၼႆႉ ၶုၵ်းၸႂ်လႆႈ ဢႃႇရရႃႉ လိုဝ်ႈသီႇလႆႈသင် ဢုတၵလႃႇဝတ်ႉလႆႈသင် ၵေႃႈ ၵႂႃႇႁႃတၢႆပႆလႆႈ 7 ဝၼ်းၼႆႉ ထၢင်ႇၵွင်ႈ ၵႂႃႇႁႃတၢႆပႆမိူဝ်ႈဝႃးၵူၺ်း။ ၸင်ႇလႆႈဝႃႈ ဢေႃႈ သုမ်းလူင်သုမ်းလၢင်တႄႉ ၶဝ်ၼႆႉမီးၽႃႇပၺ်ႇၺႃႇၼႃႇ ပုတ်ႉထၸဝ်ႈပႆတေႇသၼႃႇ ၶဝ်တေလႆႈပၼ်ႇလုပဵၼ်ၽြႃးဢရိယပုၵ်ႉၵလ ပၼ်ႇလုပဵၼ်ၽြႃးဢရႁၼ်ႇၵမ်းလဵဝ်။ ၵွပ်ႈပိူဝ်ႈဝႃႈ မၼ်းၸၢင်ႈပႆၽူတ်ႉယဝ်ႉ ၵွပ်ႈပိူဝ်ႈယူႇၼႂ်းမိူင်းသၢင် မိူင်းၽွမ်ႉ ႁွတ်ႈထိုင်တီႈမိူင်းၼေႇသၺ်ႇၺႃႇၼသၺ်ႇၺႃႇယတၼပုၼ်ႉၼႃႇ။ ပုတ်ႉထၸဝ်ႈၸင်ႇလႆႈၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸႂ်ႉဝေႇလႃႇၶၢဝ်းယၢမ်းမူတ်း 3 လိူၼ်ၼႃႇ မၼ်းၸဝ်ႈသူၺ်ႇဝိမုတ်ႉတိ ဢဝ်တင်ႈတႄႇမိူဝ်ႈလိူၼ် 6 ဢဝ်လိူၼ် 7 မူၼ်ႈပဵၼ်ပုတ်ႉထၸဝ်ႈမႃးယဝ်ႉၵေႃႈ လိူၼ် 7 မူၼ်ႈ လိူၼ် 8 မူၼ်ႈ ယဝ်ႉၵေႃႈ လိူၼ် 9 မူၼ်ႈ ပေႃးထိုင်လိူၼ် 9 မူၼ်ႈမႃး မၼ်းၸဝ်ႈၸင်ႇလႆႈဢွၵ်ႇ ပႆလႄႈ ပႆၽူတ်ႉဢဝ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တီႈမိူင်းပႃႇရႃႇၼသီႇ ပၢႆသီႇပတၼမၵတရဝၼ်းၼၼ်ႉ တီႈၼႂ်းႁေႃထမ်ႇမသၸ်ႉၸၵပ်ႉပဝတ်ႉတၼသုတ်ႉၼၼ်ႉ တီႈသူၼ်ဢုယၢၼ်းၼၼ်ႉ သူၼ်မွၵ်ႇ ၼႂ်းမိူင်းပႃႇရႃႇၼသီႇၼႆႉ ႁွင်ႉဝႃႈသူၼ် ထိုင်ၶမ်းၼၼ်ႉ ပုတ်ႉထၸဝ်ႈၵေႃႈ ပႆတေႇသၼႃႇ ဢၼ်တီႈမႃးထွမ်ႇထမ်းၼၼ်ႉၵေႃႈ မီးၶုၼ်ၽယႃးဢိၼ်း ၽယႃးၽွမ်ႉၶဝ်ၼၼ်ႉ မႃးတင်းၼမ်။ ပုတ်ႉထၸဝ်ႈၵေႃႈ ႁေႃးတေႇသၼႃႇထမ်း ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႉၼၼ်ႉ ဝႃႈလူၺ်ႈလွင်ႈတၢင်းတုၵ်ႉၶ ဢၼ်ႁဝ်းလႆႈၵႆႉလႆႈယိၼ်းယူႇၵူႈဝၼ်းဝၼ်း ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇၼႆႉ ပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၸၸဝ်ႈႁေႃးထမ်း တုၵ်ႉၶသၸ်ႉၸႃႇ။ ၵွပ်ႈပိူဝ်ႈ ပုတ်ႉထၸဝ်ႈႁဝ်းၼႆႉ ပွၵ်ႈၶိုၼ်းမႃးၵိၼ်ၼေႃႈမႄႈလႄႈ ၵွပ်ႈပိူဝ်ႈႁဵတ်းပူၼ်ႉတီႈပူၼ်ႉတၢင်းၵေႃႈ ဢမ်ႇလႆႈဢႃႈ၊ ဢမ်ႇလႆႈပဵၼ်ပုတ်ႉထၸဝ်ႈၼႆလႄႈ ၶဝ်ၵေႃႈ မၼ်းၵေႃႈ ပွၵ်ႈၶိုၼ်းမႃးၵိၼ်ၼမ်ႉၼူမ်းမႄႈလႄႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ႁၼ်ယဝ်ႉၼႆၵေႃႈ ဢေႃႈ သိတ်ႉထတ်ႉထၼႆႉ မၼ်းပဵၼ်လႆႈဢႃႈ ၽြႃးပုတ်ႉထၸဝ်ႈၼႆႉ ၶဝ်ၸူၼ်ၵၼ်ပၢႆႈပႆဢႃႈ။ ၶဝ်ၵၼ်ႇမႃးလုမ်းလႃးမၼ်း မႃးလုမ်းလႃးမၼ်းၼႆႉ မၼ်းမႃးယွၼ်းယၢၼ်တၢင်းၶတ်းၸႂ်ယဝ်ႉ မၼ်းပဵၼ်လႆႈဢႃႈ ပုတ်ႉထ ႁဝ်းၵေႃႈပႆႁင်းႁဝ်းဢႃႈ။ ၶဝ်ၵေႃႈပၼ်ၵတိၵၼ်ဝႆႉဝႃႈ ပေႃးဝႃႈမၼ်းၸဝ်ႈမႃးၼႆႉ ယႃႇပေႁပ်ႉဢဝ်ဝၢတ်ႇ ယႃႇပေသိုဝ်ႉဢဝ်ပၼ်တီႈယူႇ ယႃႇပေတၵ်းၼမ်ႉပၼ်ၵိၼ်ဝႃႈ။ ၶဝ်မီးၵတိ မီးသၸ်ႉၸႃႇၼိူဝ်ၵၼ်ဝႆႉ။ ပေႃးဝႃႈ ပေႃးႁၼ်ပုတ်ႉထၸဝ်ႈမႃးၼႆႉ မၼ်းဢွတ်းလႆႈဢႃႈ လိုမ်းပႅတ်ႈမူတ်းဢႃႈ ႁဵတ်းမိူၼ်ၼင်ႇပိူင်ၵဝ်ႇပိူင်လင် ၼႅတ်ႈပႆႁပ်ႉဢဝ်ဝၢတ်ႇၽြႃးၸဝ်ႈ ၼႅတ်ႈပႆပၼ်တီႈယူႇတီႈသဝ်း ပတ်းဝႆႉ ၼႅတ်ႈပႆတၵ်းၼမ်ႉမႃးႁႂ်ႈ ပုတ်ႉထၸဝ်ႈႁဝ်းၵိၼ်။ ၵမ်းၼႆႉ ၶဝ်ၸင်ႇၼႆႉ ၶုၵ်းၸႂ်လႆႈႁိုဝ် ဢဝ်ပေႃးလိုမ်းဢဝ်လူးၼႆႉ ၵတိတီႈႁဝ်းလႆႈလၵ်းၵၼ်ဝႆႉ ယင်းႁၢမ်ႈတေမႃးယင်းၼႆႉ သိတ်ႉထတ်ႉထ တေမႃးယင်းၼႆႉ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉ ၼႆႉ ၵဝ်တေမႃးႁေႃးတြႃးပၼ်သူ ၸဝ်ႈဝႃႈ ႁဵတ်းသင်လႄႈ ပွၵ်ႈမႃးၵိၼ်ၶိုၼ်း သမ်ႉမႃးပဵၼ်ပုတ်ႉထၼႆႉ ႁဝ်းဢမ်ႇယုမ်ႇ ၶွၼ်ႈမႃးယၢၼ်တၢင်းၶတ်းၸႂ်ၶိုၼ်းၼႆႉ သမ်ႉဝႃႈပဵၼ်ပုတ်ႉထၼႆႉ ဢမ်ႇယုမ်ႇ။ ၵဝ်ယၢမ်ႈလၢတ်ႈယူႇႁႃႉ မိူဝ်ႈၵဝ်ႁဵတ်းၵၢၼ်တြႃးမႃးၼႆႉ ၵၢၼ်ၽႃႇဝၼႃႇမႃးၼႆႉ ၵၢၼ်ႁႃၼိပ်ႉပၢၼ်ႇၼႆႉ ၸွင်ႇယၢမ်ႈလၢတ်ႈ ၸွင်ႇလႆႈယိၼ်းဝႃႈ။ ဢမ်ႇလႆႈယိၼ်းတႄႉ ဢမ်ႇလႆႈယိၼ်းၵေႃႈ ဢၼ်လွင်ႈတၢင်းလင်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးၶႂ်ႈထွမ်ႇၶႂ်ႈယိၼ်းၵေႃႈ ဢၼ်ၼႆႉ ၵဝ်တေမႃးႁေႃးထမ်ႇမတေႇသၼႃႇႁႂ်ႈသူၾင်း ၶဝ်ၵေႃႈဢွၼ်ၵၼ်မႃးၸူးၵၼ်ၼႃႇ။ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈၵေႃးရၼ်ႇယ ၸဝ်ႈဝပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်း ၸဝ်ႈဢသၸ်ႉၸီႇ ၸဝ်ႈႁႃႈပႃးၶဝ်ၸဝ်ႈ မႃးထွမ်ႇဢဝ်ထမ်းၵႂၢမ်းသွၼ်ပုတ်ႉထၸဝ်ႈ မိူဝ်ႈလိူၼ်ၵဝ်ႈမွၼ်းၼႃႇ ဝႃႈဝႃႈလိူၼ်ၶဝ်ႈဝႃႇၶဝ်ၼၼ်ႉၼႃႇ ၵႃႈၼႆႉ တေႇဝဝုတ်ႉ တေႇဝရႃႇၶဝ်လႄႈသင် ဢၼ်ပဵၼ်ၽွမ်ႉလႄႈသင် ဢွၼ်ၵၼ်မႃးတင်းၼမ် ၵေႃႈတဵမ်ပႆသဵင်ႈသဵင်ႈဝႃႈ ဢၢၼ်ႇႁူဝ်လၢႆလၢၼ်ႉလၢႆၵူတ်ႇမၼ်း မႃးထွမ်ႇထမ်းပုတ်ႉထၸဝ်ႈၶဝ်ၼၼ်ႉ။ ပုတ်ႉထၸဝ်ႈၶဝ်ၵေႃႈ လႆႈတေႇသၼႃႇထမ်းပႆ လွင်ႈတုၵ်ႉၶသၸ်ႉၸႃႇ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ဝႃႈလူၺ်ႈလွင်ႈတၢင်းတုၵ်ႉၶသၸ်ႉၸႃႇ ၸႃႇတိ ၸရႃႇ ပျႃႇထိ မရၼ ပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယႁိ သမ်ႇပယေႃးၵေႃး တုၵ်ႉၶေႃး ဢၼ်ၼႆႉပဵၼ်တူဝ်တုၵ်ႉၶ။ ၵွပ်ႈပိူဝ်ႈသင် မၼ်းပဵၼ်ႁဵတ်ႇမၼ်း ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢတ်ႉတတိတ်ႉထိ ၵုၵ်ႉၵုတ်ႉၸ ထိၼမိတ်ႉတ ႁိရိဢေႃးတပ်ႉပ ဢၼ်ၼႆႉၵွပ်ႈပိူဝ်ႈ ၵိလေႇသ် 10 တူဝ်ၼႆႉ ပဵၼ်ႁဵတ်ႇမၼ်း မၼ်းၸင်ႇတေလႆႈၵိူတ်ႇထဝ်ႈပဵၼ်တၢႆၼႆႉ။ ပေႃးမႃးယေႃႇၵႅပ်ႈတႄႉတႄႉ ၵွပ်ႈပိူဝ်ႈတၼ်ႁႃၼႆႉ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃၼႆႉ။ ၵႃႇမတၼ်ႁႃၼႆႉ မၼ်းမီးယူႇ တီႈၼႂ်းဢပႃႇယၽုမ်ႇတင်းသီႇ ၼိုင်ႈ ၼႂ်းမိူင်းၵူၼ်းၼိုင်ႈပဵၼ်ႁႃႈ မိူင်းသဝၼ်ၼႆႉပဵၼ်ႁူၵ်း ၼၼ်ႉၼႃႇ ပဵၼ်ယူႇ 11 ၼႆႉ ႁွင်ႉဝႃႈ ၵႃႇမတၼ်ႁႃ။ ရူႇပတၼ်ႁႃၵေႃႈ မိူင်းၽွမ်ႉ ရူႇပၽွမ်ႉၼၼ်ႉ ႁွင်ႉဝႃႈ ရူႇပတၼ်ႁႃ။ ဢရူႇပတၼ်ႁႃၼႆႉၵေႃႈ မိူင်းဢရူႇပၽွမ်ႉၼၼ်ႉ ဢၼ်ၼႆႉ မၼ်းပဵၼ်တၼ်ႁႃ ဢွၼ်ႁူဝ်ထူဝ်ၼႃႈပႆသဵင်ႈသဵင်ႈ ၵွပ်ႈပိူဝ်ႈယင်းတိုၵ်ႉမီးၵိလေႇသႃႇယူႇ မီးၵိလေႇတႅမ်ႇတႅမ်ႇယူႇလႄႈ မၼ်းၸင်ႇတေလႆႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆၼႆႉ။ ၵူၺ်းၵႃႈ ၼိပ်ႉပၢၼ်ႇ တီႈႁွင်ႉဝႃႈ ၼိရေႃးထသၸ်ႉၸႃႇၼၼ်ႉ တီႈပဵၼ်ဢမတထၢတ်ႈ ပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈၼႆႉ မီးဢေႃႈ။ တေလႆႈႁဵတ်းၸိူင်ႉႁိုဝ်လႆႈၼၼ်ႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင် ပႅတ်ႇၽၵၢၼ်။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇဢႃႇၸီႇဝ ဢႃႇၸီႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းၽဵၼ်ႇၸွပ်ႇ၊ သမ်ႇမႃႇသတိ ၵႂၢမ်းသတိၸွပ်ႇ၊ သမ်ႇမႃႇသမႃႇထိ ၵႂၢမ်း တင်ႈမၼ်ႈၸွပ်ႇ ႁွင်ႉဝႃႈ ၼႂ်းၸွပ်ႇတင်းမူတ်း မီးယူႇပႅတ်ႇၸွပ်ႇၼၼ်ႉ ၸွင်ႇဢဝ်ပၺ်ႇၺႃႇၼၼ်ႉၼႃႇ ပဵၼ်ၽူႈဢွၼ်ႁူဝ်ထူဝ်ၼႃႈၼႆႉ ဢဝ်ႁဵတ်းပႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ လွင်ႈတၢင်းႁၼ်မၢၼ်ႇဢၼ်မႅၼ်ႈလႄႈ လွင်ႈတၢင်းပိၸႃႇရၼႃႇမၢၼ်ႇမႅၼ်ႈ ၵွၵ်းပႅတ်ႈ လွင်ႈတၢင်းဢၼ်ႁၼ်ၽိတ်းလႄႈ ပိၸႃႇရၼႃႇၽိတ်းၼၼ်ႉၼႃႇ တၼ်ႁႃ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ ဢဝ်လွင်ႈတၢင်းတၼ်ႁႃ လွင်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉၼႃႇ ဢဝ်ဢွၵ်ႇ။ ပုတ်ႉထၸဝ်ႈႁဝ်း လႆႈႁေႃးထမ်ႇမတေႇသၼႃႇပႆၼႆႉ ၸင်ႇတေဝႃႈထိုင် ၽၼ်ႇၼၼႃႇထိုင် ၼႂ်းမိူင်းသဝၼ် ႁူၵ်းၸၼ်ႉၼႆႉၵေႃႈ မိူင်းၽွမ်ႉတင်းၼႆလႄႈ ၽြႃးပုတ်ႉထၸဝ်ႈႁဝ်း ၸင်ႇတေဝႃႈ ဢၼ်ႁဝ်းၵႆႉႁေႃးၵႆႉလၢတ်ႈၵၼ်ဝႃႈ ၸႃႇတုမႁႃႇရႃႇၸိၵႃႇၼင်ႇ တေႇဝႃႇၼင်ႇ သတင်ႇ သုတ်ႉတဝႃႇၼၼ်ႉ တႃႇဝတိင်ႇသႃႇၼင်ႇ တေႇဝႃႇၼင်ႇ သတင်ႇ သုတ်ႉဝႃႇ ဢဝ်တင်ႈတႄႇ တႃႇဝတိင်ႇသႃႇ ၸတုမႁႃႇရႃႇၸိၵႃႇ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝသဝတိ ယဝ်ႉၵေႃႈ ၶဝ်ႈႁွတ်ႈထိုင်တီႈ ၽူမ်ႇ ရူႇပၽူမ်ႇ ဢရူႇပၽူမ်ႇ ပထမ တုတိယ တတိယ ၶိုၼ်ႈပႆႁွတ်ႈထိုင်တီႈ မိူင်းသုတ်ႉထဝႃႇသႁႃႇပုင်ႇ ၶဝ်ႈထိုင်တီႈပဵၼ် ဢရူႇပ ရူႇပ ဢရူႇပပုၼ်ႉ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼပုၼ်ႉ ဢၼ်ၼႆႉၵေႃႈ ၵွပ်ႈပိူဝ်ႈဢွၼ် ၵိလေႇသႃႇၼၼ်ႉ ဢွၼ်ႁူဝ်ထူဝ်ၼႃႈပႆလႄႈ ပႆႁွတ်ႈထိုင်မွၵ်ႈၶၼၢတ်ႈ။ ပေႃးၸိူင်ႉၼၼ်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင် ႁေႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပၺ်ႇၺႃႇ ဢွၼ်ႁူဝ်ထူဝ်ၼႃႈ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ။ ပုတ်ႉထၸဝ်ႈႁဝ်း တေႇသၼႃႇထမ်းပႆလႅဝ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉၼႆႉၵေႃႈ ဢၼ်ၸႃႉပဵၼ်တေႇဝပုတ်ႉတေႇဝရႃႇၶဝ်လႄႈသင် ပဵၼ်ၽွမ်ႉလႄႈသင်ၵေႃႈ လႆႈလူင်းတႃႁၼ် လူင်းတႃႁၼ်ထမ်းယဝ်ႉၵေႃႈ လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇ ဢၢၼ်ႇႁူဝ်လၢႆ ဢသင်ႇၶေႇ ဢၢၼ်ႇႁူဝ်လၢႆၵူတ်ႇလၢႆလၢၼ်ႉ ၽွမ်ႉၼၼ်ႉၵေႃႈ ဢၢၼ်ႇႁူဝ်ဢသင်ႇၶေႇမၼ်း ဢၼ်လႆႈပဵၼ်ထမ်း လႆႈတြႃးပႆ လႆႈပဵၼ်ၽြႃးသေႃးတႃႇပၼ်ႇ။ ဢၼ်ပဵၼ်ၶွၼ်ႈတႄႉၵေႃႈ ၸဝ်ႈၵေႃးရၺ်ႇၺၼၼ်ႉၼႃႇ တွၵ်ႇပဵၼ်ၽြႃးသေႃးတႃႇပၼ်ႇ။ မီးၸဝ်ႈၵေႃးရၺ်ႇၺ ပႃးလဵဝ်တွၼ်လဵဝ်ဢႃႉ တီႈတွၵ်ႇပဵၼ်ၽြႃးသေႃးတႃႇပၼ်ႇ ၵွပ်ႈပိူဝ်ႈဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉလႄႈ ၽႃႇသတ်ႉတပႅတ်ႇ လွင်ႈတၢင်းႁၼ်ၽိတ်း ယဝ်ႉၵေႃႈ ဢတ်ႉတၼႆႉ မၼ်းၶၢတ်ႇတၢင်းလင်ဢႃႉ တွၵ်ႇပဵၼ်ၽြႃးသေႃးတႃႇပၼ်ႇ မိူဝ်ႈလိူၼ် 9 ၶိုၼ်ႈ 15 ၶမ်ႈ ၼႆႉ ပုတ်ႉထၸဝ်ႈႁဝ်း ႁေႃးထမ်ႇမတေႇသၼႃႇ ဢွၼ်တၢင်းသုတ်းဢႃႉ ၼႂ်းႁေႃးထမ်ႇမၸၵ်ႉၵၼ်ဝႃႈၼၼ်။ ယူႇလႄႈ ပေႃးပိူၼ်ႈပႆဢႅဝ်ႇမိူင်းၵလႃးတႄႉၵေႃႈ ပိူၼ်ႈၵႆႉပႆဢႃႉ တီႈၼၼ်ႈ တီႈပုတ်ႉထၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုဢေႃႈ။ သွင်မႃး တီႈပုတ်ႉထၸဝ်ႈႁဝ်း လႆႈႁေႃးထမ်ႇမၸၵ်ႉၵပဝတ်ႉတၼသုတ်ႈလႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ပိူၼ်ႈၵေႃႈဢွၼ်ၵၼ်ပႆ။ ယဝ်ႉၵေႃႈ သၢမ်မႃး တီႈၽြႃးပုတ်ႉထၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇၸိူဝ်းၼႆႉ၊ သီႇမႃး တီႈပုတ်ႉထၸဝ်ႈႁဝ်း လႆႈၵိူတ်ႇၸိူဝ်းၼႆႉ။ ဢၼ်ၼႆႉ သီႇတီႈၼႆႉၵေႃႈ ပိူၼ်ႈဢွၼ်ၵၼ်ပႆဝႆႈပႆသႃၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ႁဝ်းတႄႉၵေႃႈ ႁဝ်းၵေႃႈႁူႉတီႈပႆတီႈမႃး ပုတ်ႉထၸဝ်ႈႁဝ်းမိူဝ်ႈၼႆႉ ႁဵတ်းၵၢၼ်မိူဝ်ႈၼႆႉ လႆႈပဵၼ်ပုတ်ႉထၸဝ်ႈမိူဝ်ႈၼႆႉ မိူဝ်ႈလိူၼ် 7 မူၼ်း လႆႈႁေႃးထမ်ႇမ။ ဝၼ်းပုတ်ႉထၸဝ်ႈတႄႉတႄႉ ပဵၼ်ဝၼ်းလိူၼ် 7 မူၼ်းၼႃႇ။ ဝၼ်းၽြႃးသတ်ႉထမ်ႇမၸဝ်ႈၼၼ်ႉ ပဵၼ်ဝၼ်းသင် ဝၼ်းလိူၼ် 9 မူၼ်းၼႃႇ။ ဝၼ်းသင်ႇၶၸဝ်ႈၼၼ်ႉ ပဵၼ်ဝၼ်းသင်ၼႆ ဝၼ်းလိူၼ် 9 လွင်ႈ 1 ၶမ်ႈ။ ဢၼ်ၼႆႉ မၼ်းမီးသၢမ်ဢၼ် တီႈၽြႃးရတၼတႆးၵိူတ်ႇၶိုၼ်ႈ ၼႂ်းလူၵ်ႈၼႆႉ မီးယူႇသၢမ်ဢၼ်ၼႆႉ။ ၼႆႉ ပုတ်ႉထၸဝ်ႈႁဝ်း လႆႈတေႇသၼႃႇ ထမ်ႇမၸၵ်ႉၵပဝတ်ႉတၼသုတ်ႈယဝ်ႉၼႆႉၵေႃႈ ၽြႃးၸဝ်ႈၵေႃးရၺ်ႇၺၼၼ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ။ ဝၢႆးသေၼၼ်ႉမႃးၼႆႉၵေႃႈ ထိုင်မိူဝ်ႈလိူၼ် 9 လွင်ႈ 1 ၶမ်ႈ ထိုင် 5 ၶမ်ႈ ပုတ်ႉထၸဝ်ႈႁဝ်း ၸင်ႇတေဢဝ် ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းမႃးပတိပတ်ႉၵၼ်မိူဝ်ႈလဵဝ်ၼႆႉ ၶဝ်ၵေႃႈ ၸင်ႇတေလႆႈထိုင်ပဵၼ် ဢရထၽူဝ်ႇၼႆႉလႄႈ သိုပ်ႇတၢင်ႇၵၼ်ပႆ ဝၼ်းၼိုင်ႈဝၼ်းၼိုင်ႈ။ ဢၼ်ၼႆႉ ဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းၵေႃႈတေႁေႃးထမ်ႇမတေႇသၼႃႇပႆ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၵေႃႈႁေႃးထမ်ႇမၸၵ်ႉၵပဝတ်ႉတၼသုတ်ႈ တီႈယေႃႇမၼ်းၼေႃႈ။ ပေႃးတီႈၵႂၢင်ႈမၼ်းတႄႉၵေႃႈ ၼမ်ၼႃႇ မၼ်းယဝ်ႉငၢႆႈငၢႆႈ ပေႃးတေႁေႃးတီႈၵႂၢင်ႈမၼ်း။ ဢၼ်ၼႆႉၵေႃႈ ႁဝ်းၵေႃႈႁေႃးတီႈၵႅပ်ႈၵႅပ်ႈ။ ပုတ်ႉထၸဝ်ႈႁေႃးလူၺ်ႈလွင်ႈ ဢရိယသၸ်ႉၸထမ်ႇတင်းသီႇ ႁိုဝ်ဝႃႈလူၺ်ႈလွင်ႈ တုၵ်ႉၶသၸ်ႉၸလႄႈ သမုတယသၸ်ႉၸ ၼိရေႃးထသၸ်ႉၸလႄႈ မၵ်ႉၵသၸ်ႉၸ။ ပွင်ႇၵႂၢမ်းႁဝ်းတႄႉတႄႉၵေႃႈ ႁႃႁၼ်တတ်းထိုင်ၼၼ်ႉၼႃႇ။ ႁႃသင် ႁႃတုၵ်ႉၶ ဢၼ်မၼ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႃႇ။ ဢၼ်ၼႆႉႁွင်ႉဝႃႈႁႃ ႁၼ်ႁဵတ်ႇမၼ်းၼႃႇ။ ႁဵတ်ႇမၼ်းပဵၼ်သင် ႁဵတ်ႇမၼ်းၼႆႉပဵၼ် ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇ ၼၼ်ႉပဵၼ်ႁဵတ်ႇမၼ်း။ တတ်းသင်ၼႆႉ ပေႃးႁၼ်ႁဵတ်ႇမၼ်းၵေႃႈ တတ်းပႅတ်ႈဢႃႈ။ တတ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်း။ တတ်းပႅတ်ႈ ၼၼ်ႉႁွင်ႉဝႃႈတတ်း ထိုင်ၼႆႉ။ ပေႃးထိုင်ၵေႃႈ ထိုင်ပႆပဵၼ်တီႈ ၼိရေႃးထသၸ်ႉၸ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၵေႃႈလႆႈလူင်းတႃႁၼ်ထမ်း လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇပႆ။ ဢၼ်ၼႆႉၵေႃႈ ပဵၼ်ထမ်ႇမ ဢရိယသၸ်ႉၸထမ်ႇတင်းသီႇ။ ၵႃႈၼႆႉ ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းပတိပတ်ႉၵၼ်ၼႆႉ ၼႆႉၵေႃႈ ပဵၼ်ယူႇဝႃႈ ဢရိယသၸ်ႉၸထမ်ႇတင်းသီႇၼႃႇ။ ဢၼ်ႁဝ်းမႃးၼင်ႈလႄႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသၸ်ႉၸ။ ၵွပ်ႈပိူဝ်ႈသင်လႄႈ ပဵၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇမႆႈၵတ်း ဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇ ပဵၼ်လု မၼ်းလုၵ်ႉတီႈလႂ်မႃး မၼ်းၸင်ႇတေၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၼႆႉ။ ၵွပ်ႈပိူဝ်ႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇမႆႈၵတ်းၼႆႉ ပဵၼ်တူဝ်တုၵ်ႉၶသၸ်ႉၸ။ ႁဵတ်ႇဢၵျွင်း ပိူၼ်ႈႁွင်ႉ ႁဵတ်ႇၶွင်တုၵ်ႉၶၼႆႉ သမ်ႉပဵၼ်သင် တူဝ်သမုတယသၸ်ႉၸၼၼ်ႉ။ တူဝ်သမုတယသၸ်ႉၸၼႆႉ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ဢတ်ႉတ ယူႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼ်ၼႆႉပဵၼ်ႁဵတ်ႇမၼ်း ပဵၼ်တူဝ်သမုတယသၸ်ႉၸ။ ႁဝ်းၵေႃႈသမ်ႉတေလႆႈဢဝ်မၵ်ႉၵသၸ်ႉၸၼၼ်ႉ ၵွၵ်းဢွၵ်ႇ။ မၵ်ႉၵသၸ်ႉၸႃႇၼၼ်ႉ ပဵၼ်သင်ၼႆ ပဵၼ်ႁဵတ်ႇသုၶ ႁွင်ႉဝႃႈ မၵ်ႉၵသၸ်ႉၸႃႇ ပဵၼ်ဢၼတ်ႉတႃႇ။ ဢဝ်ဢၼတ်ႉတႃႇၵေႃႈ ပဵၼ်ဢတ်ႉတႃႇ။ ပေႃးၸႂ်ႈႁူဝ်ၵဝ် ပေႃးၸႂ်ႈၶႃၵဝ် ပေႃးၸႂ်ႈမိုဝ်းၵဝ် ပေႃးၸႂ်ႈတူဝ်ၵဝ် ပေႃးၸႂ်ႈၸႂ်ၵဝ်ၼႆ ႁွင်ႉဝႃႈ ႁႃႁၼ် ယဝ်ႉၵေႃႈ တတ်းဢတ်ႉတ တတ်းဢတ်ႉတႃႇၼၼ်ႉၼႃႇ။ ပေႃးတတ်းဢတ်ႉတႃႇယဝ်ႉ ပေႃးဢတ်ႉတၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၵေႃႈၶၢတ်ႇ၊ ဢၼ်ၸဵပ်းၼၼ်ႉၵေႃႈႁၢႆ၊ ဢၼ်ဝေႇတၼႃႇၼၼ်ႉၵေႃႈႁၢႆပႅတ်ႈ။ ပေႃးဝေႇတၼႃႇႁၢႆပႅတ်ႈယဝ်ႉၵေႃႈ ၸႂ်ၼၼ်ႉၵေႃႈတၢႆပႅတ်ႈ။ ပေႃးၸႂ်ၼၼ်ႉတၢႆပႅတ်ႈယဝ်ႉၵေႃႈ မၼ်းၸင်ႇလႆႈၶဝ်ႈပႆတီႈ ၼိရေႃးထသၸ်ႉၸႃႇ ႁွင်ႉဝႃႈ မၼ်းၵိူတ်ႇထဝ်ႈပဵၼ်တၢႆ ပဵၼ်ၼိၸ်ႉၸ သၼ်တိ သုၶ မတ ထၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢၼ်ႁဝ်းမႃးၼင်ႈၽႃႇဝၼႃႇယူႇၼႆႉၵေႃႈ ၵွပ်ႈပိူဝ်ႈၸဵပ်းၼႆႉ ၸဵပ်းတီႈမၼ်းပဵၼ်ယူႇမီးယူႇၼၼ်ႉ ၸင်ႇဝႃႈမၼ်းၵေႃႈပဵၼ်ၵၢၼ်ၸဵပ်း။ ယႃႇပေၶႂ်ႈႁႂ်ႈၸဵပ်းမၼ်းႁၢႆ တီႈတႄႉ ဢၼ်ႁူႉၼႆႉ မၼ်းလူဝ်ႇႁၢႆဢွၼ်တၢင်း၊ ဢၼ်ႁူႉၸဵပ်းၼၼ်ႉၼႃႇ တူဝ်ႁူႉၸဵပ်းၼၼ်ႉ မၼ်းလူဝ်ႇႁၢႆ။ ပေႃးတူဝ်ႁူႉၸဵပ်းၶၢတ်ႇယဝ်ႉၼႆၵေႃႈ ဢၼ်ၸဵပ်းၼႆႉမၼ်းႁၢႆ။ ပေႃးဢၼ်ၸဵပ်းမၼ်းႁၢႆဢွၵ်ႇမႃး ႁူဝ်ၸႂ်တီႈမၼ်းလဵင်ႉဝႆႉၼႂ်းတူဝ်ႁဝ်း မၢၵ်ႇႁူဝ်ၸႂ်ပုထုၸၼႃႇၼၼ်ႉၼႆႉ မၼ်းတေၶၢတ်ႇတွၵ်ႇပႅတ်ႈဢႃႈ။ ပေႃးဝႃႈမၼ်းၶၢတ်ႇတွၵ်ႇပႅတ်ႈယဝ်ႉၼႆၵေႃႈ မၼ်းၵေႃႈတိုၼ်ႇမႃးၵေႃႈ ပဵၼ်ၶေႃႈမႂ်ႇ။ ၸင်ႇဝႃႈ တၢႆတႄႉ မၼ်းတိုၼ်းတေလႆႈတၢႆမၼ်းမႃးၼႃႇ။ ၵူၺ်းၵႃႈ ၶွၼ်ႈတႄႉမၼ်းတၢႆ ဢတ်ႉတမၼ်းတေတၢႆ။ ၵူၺ်းၵႃႈ ႁဝ်းသမ်ႉထၢင်ႇဝႃႈ ႁဝ်းတေတၢႆ မၼ်းၸႂ်ႈ။ ၶွၼ်ႈၵဝ်ႇတႄႉတေတၢႆ ၶွၼ်ႈမႂ်ႇသမ်ႉတေၵိူတ်ႇၶိုၼ်ႈမႃးတႅၼ်းၵမ်းလဵဝ် မၼ်းလဵတ်းမိုဝ်းၵမ်းလဵဝ်ၵူၺ်း။ မၼ်းၸႂ်ႈဝႃႈတၢႆလႄႈ တၢႆပဵၼ်လိူၼ်ပဵၼ်ပီ။ ပေႃးႁႅတ်ႉတြႃးတၢႆၼႆႉ မၼ်းၶႅမ်ႉယူႇၼႆႉ မၼ်းၸႂ်ႈ မၼ်းတၢႆၵမ်းလဵဝ်ၵူၺ်း။ ဢၵျၢင်ႉၵဝ်ႇၶွင်ႁဝ်းၼၼ်ႉ မၼ်းတေတၢႆပႅတ်ႈဢႃႈ။ ပေႃးမၼ်းတၢႆပႅတ်ႈယဝ်ႉ ဢၵျၢင်ႉမႂ်ႇၶွင်ႁဝ်း မၼ်းတေမႃးတႅၼ်းတီႈ မၼ်းတေလႆႈႁူဝ်ၸႂ်ဢရိယၼၼ်ႉ။ ပေႃးႁူဝ်ၸႂ်ပုထုၸၼႃႇတူၵ်းပႆလႅဝ်ႉၼႆၵေႃႈ ႁူဝ်ၸႂ်ဢရိယၼၼ်ႉ မႃးတႅၼ်းတီႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ယူႇလၢႆလႄႈ မၢင်ပွၵ်ႈႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ၼႆႉၵေႃႈ သပ်းလႅင်းတႆး ပေႃးဝႃႈမၼ်းၸဵပ်းမႃးၼႆႉ ၵမ်းတေတၢႆယူႇၼႆႉ တီႈတႄႉမၼ်းၵေႃႈ ၼင်ႈတြႃးၼႆႉၵေႃႈ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ၼႆႉ တိုၼ်းပဵၼ်ၸႂ်ၼၼ်ႉၵမ်းလဵဝ်ဢႃႈ။ တူဝ်ၼႆႉမၼ်းၵေႃႈႁိုဝ် ၸႂ်ၼႆႉ ပေႃးမၼ်းႁတ်းၸုၼ်ႉလႆႈၼႆၵေႃႈ တီႈတႄႉမၼ်းၵေႃႈ ဢၼ်ႁူႉၼႆႉၵူၺ်းၼႆႉ ၼင်ႇၵဝ်ႇ ဢၼ်ႁူႉဝႃႈမၼ်းၸဵပ်းၼႆႉ မၼ်းတေၶၢတ်ႇ ပေႃးပဵၼ်ဢၼ်တႄႉမၼ်း ပေႃးၸႂ်ႁူႉၸဵပ်းၶၢတ်ႇယဝ်ႉၼႆၵေႃႈ ဢၼ်ၸဵပ်းၼႆႉ မၼ်းတိုၼ်းႁၢႆၵႂႃႇ။ ပေႃးဝႃႈၸဵပ်းမၼ်းႁၢႆၵႂႃႇယဝ်ႉၼႆၵေႃႈ မၢၵ်ႇႁူဝ်ၸႂ်တီႈမၼ်းယူႇဝႆႉၼႂ်းတူဝ်ႁဝ်းၼၼ်ႉ မၢၵ်ႇႁူဝ်ၸႂ်ပုထုၸၼႃႇ ဢၼ်ဝႃႈၼၼ်ႉ တီႈမၼ်းၼႃဝႃႈၼႃၼၼ်ႉ မၼ်းတေၶၢတ်ႇတူၵ်းပႅတ်ႈ မၼ်းတေၵိုတ်းပႅတ်ႈၵမ်းလဵဝ်။ မၼ်းမိူၼ်ၼင်ႇႁဝ်းပဵၼ်ၶိူင်ႈမႂ်ႇဢႃႈ။ မိူၼ်ၼင်ႇႁဝ်းၶီႇလူတ်ႉၶီႇၵႃးၼႆသင်ၸိူဝ်းၼႆႉ ၶိူင်ႈမၼ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉၼႆလႄႈ မၼ်းတေလႆႈမႄးၼမ်ၼၼ်ႉၼႃႇၼေႃႈ။ ယင်းၵေႃႈ မၼ်းၶီႈမဵင်မူတ်းယဝ်ႉၼႆလႄႈ မၼ်းၶမ်ဝႆႉတၢင်းၼႂ်းမၼ်းမူတ်းယဝ်ႉၼႆလႄႈ ႁဝ်းၵုမ်ႇၵႃႈမႄးဢဝ်တႄႉ မၼ်းယဝ်ႉဢႃႈ။ ပေႃးၶႂ်ႈမၼ်းလီၼႆ ပဵၼ်ဢၼ်မႂ်ႇပႅတ်ႈၵမ်းလဵဝ်။ မၼ်းမိူၼ်ၼၼ်ၼင်ႇၵဝ်ႇ မၢၵ်ႇႁူဝ်ၸႂ်ၵဝ်ႇတၢႆပႅတ်ႈယဝ်ႉၼႆၵေႃႈ မၢၵ်ႇႁူဝ်ၸႂ်မႂ်ႇၼၼ်ႉ ၶဝ်ႈမႃးတႅၼ်းတီႈ။ မၢၵ်ႇႁူဝ်ၸႂ်သင်တၢႆလႃႇၼႆ ပဵၼ်မၢၵ်ႇႁူဝ်ၸႂ်ပုထုၸၼႃႇ မၼ်းတေတၢႆပႅတ်ႈ။ ပေႃးမၢၵ်ႇႁူဝ်ၸႂ်ပုထုၸၼႃႇတၢႆပႅတ်ႈယဝ်ႉ မၢၵ်ႇႁူဝ်ၸႂ်ဢရိယႃႇၼၼ်ႉ ၶဝ်ႈမႃးတႅၼ်း။ ပေႃးပဵၼ်ၼၼ်မႃးၼႆ တၢင်းတုၵ်ႉၶဝႃႈ ၼႂ်းလူၵ်ႈလေႃးၵလူင်ၼႆႉ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမီး ၸဝ်ႈဢၼၼ်ႇတႃႇ ၶီႈလဵပ်ႈတိၼ် တီႈဢၼ်မၼ်းမီးယူႇ တီႈလဵပ်ႈၼၼ်ႉၼႆႉ လႄႈ ၼႂ်းၽႅၼ်ႇလိၼ်မိူင်းၼႆႉ ဢၼ်လႂ်မၼ်းၼမ်ၼႆႉ ထၢမ်ၸဝ်ႈဢၼၼ်ႇတႃႇ။ ၸဝ်ႈဢၼၼ်ႇတႃႇဝႃႈ ၵေႃႈလင်ဝႃႈ ၽႅၼ်ႇလိၼ်မိူင်းၼမ်ၶႃႈလူး ၽြႃးပဵၼ်ၸဝ်ႈ တူၺ်းပေႃးဢမ်ႇသုတ်းယဝ်ႉဢႃႈ။ ၽႅၼ်ႇလိၼ်မိူင်းၼႆႉ ဢၼ်ၼႃႇ 240,000 ယူႇၸၼႃႇၼႆႉ တၢင်းၼႃႇၽႅၼ်ႇလိၼ်မိူင်း ၵေႃႈလင်ဝႃႈၼမ်ၶႃႈလူး။ လိၼ်တီႈမၼ်းယူႇၼႂ်းလဵပ်ႈၼၼ်ႉၵေႃႈ မၼ်းဢိတ်းၼိုင်ႈၵူၺ်းၶႃႈၼႆႉ မၼ်းတေၸၢင်ႈၵၼ်ၼမ်ယဝ်ႉၶႃႈၼႆႉ။ မိူၼ်ၼၼ်ၼင်ႇၵဝ်ႇ ၼႆဝႃႈ တၢင်းတုၵ်ႉၶၶွင်ပုထုၸၼႃႇၼႆႉ မၼ်းတေမိူၼ်ၼင်ႇၽႅၼ်ႇလိၼ်မိူင်းၼႆႉ ၵမ်းလဵဝ်ယဝ်ႉ။ တၢင်းတုၵ်ႉၶ တီႈဢမ်ႇသုတ်းဢမ်ႇသဵင်ႈၼႆႉ ၼမ်တၢၼ်ႇၼၼ်ႉ။ ၵူၺ်းၵႃႈ ပေႃးမိူဝ်ႈလႂ်လႄႈ ၸႂ်ဢတ်ႉတတိတ်ႉထိတူၵ်းၵႂႃႇယဝ်ႉ ဝိၸိၵိတ်ႉသႃႇတူၵ်းၵႂႃႇယဝ်ႉ ၶိုၼ်ႈပဵၼ်ဢရိယႃႇယဝ်ႉၼႆၸိုင် တၢင်းတုၵ်ႉၶၼႆႉ မၼ်းတေမီးမွၵ်ႈၵႃႈလဵပ်ႈၼၼ်ႉလႄႈ လဵပ်ႈၼၼ်ႉလႄႈ။ ၵေႃႈဝူၼ်ႉတူၺ်းလီလီ မၼ်းၵိုင်ႇတၢၼ်ႇလႅၵ်ႈဢေႃႈ လီလႅၵ်ႈဢေႃႈ ပေႃးတေဝႃႈတႄႉ မၼ်းၸႂ်ႈတၢႆတႄႉၼႆႉ ပေႃးတၢႆဢဝ်ၵူၼ်းႁွင်ႉၼႆႉ တၢႆဢမ်ႇႁူႉၵႃႈလႂ် ပွၵ်ႈဢဝ် ဢဝ်ၵေႃႈၽိုၵ်း တၢႆမႃးၼင်ႇၵဝ်ႇ။ ဢၼ်လူႉၵေႃႈလူႉ ဢၼ်တၢႆၵေႃႈသမ်ႉပဵၼ်ဢၼ်တၢႆ။ ပေႃးဝႃႈမၼ်းၼၼ်ႉၼႆ ၸႂ်ႁဝ်းၼၼ်ႉၼႃႇ မၼ်းတေၶၢတ်ႇပႅတ်ႈဢႃႈ။ ပေႃးမၼ်းၶၢတ်ႇပႅတ်ႈယဝ်ႉၼႆ ပေႃးမၼ်းၵူႈတူဝ်မႃးၵေႃႈ မၼ်းပေႃးပဵၼ်ၸႂ်မႂ်ႇပႅတ်ႈယဝ်ႉ ပဵၼ်ၸိူင်ႉၼႆ။ ပေႃးဝႃႈၵႃႈၸူဝ်ႈမၼ်းတေပဵၼ်ၸိူင်ႉၼၼ်ၼႆၵေႃႈ ဝေႇတၼႃႇ လူဝ်ႇလူႉ လူႉဢဝ်ထႅင်ႈၵွၼ်ႇ၊ မၼ်းတေလႆႈလၢင်ႉဢဝ်လၢင်ႉထႅင်ႈ။ တီႈဢၼ်ႁဝ်းလႆႈႁဵတ်းသင်ဝႆႉၸိူဝ်းၼႆႉ ယူႇၵႂႃႇဝၼ်းဝၼ်းၸိူဝ်းၼႆႉလႄႈသင် မၼ်းသမ်ႉၶိုၼ်းတေလႆႈသၢႆတႅၼ်းၶိုၼ်းၼင်ႇၵဝ်ႇ၊ မၼ်းတေလႆႈလၢင်ႉလၢင်ႉပွတ်းပွတ်း သုပ်းသုပ်းသီသီ တေႃႇထိုင်မၼ်းပေႃးဢမ်ႇမီးသင် မၼ်းပေႃးၸိုၼ်ႈပွတ်ႇမူတ်းသႂ် ႁွင်ႉဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇ ဢၼ်ၼၼ်ႉ။ ႁဝ်းဢမ်ႇၸၢင်ႈဝႃႈၼႃႇၼေႃႈ။ ပေႃးမိူဝ်ႈလႂ် လႆႈၵၢၼ်ႁဝ်းဢမ်ႇပႆႇယဝ်ႉတိူဝ်ႉၼႆၵေႃႈ ႁဝ်းယူႇဝၼ်းလႂ်ဝၼ်းၼၼ်ႉၵႂႃႇ ဝူင်ႈလႂ်ဝူင်ႈၼၼ်ႉၵႂႃႇ လိူၼ်လႂ်လိူၼ်ၼၼ်ႉၵႂႃႇၼႆ မၢင်ပွၵ်ႈ ဢမ်ႇၶႂ်ႈလၢတ်ႈၵေႃႈလႆႈလၢတ်ႈ ဢမ်ႇၶႂ်ႈႁၼ်ၵေႃႈလႆႈႁၼ်ၼႃႇ ဢမ်ႇၶႂ်ႈလႆႈယိၼ်းၵေႃႈလႆႈယိၼ်းၼၼ်ႉၼႃႇ မၼ်းၵေႃႈၸၢင်ႈမႃးႁဵတ်းႁႂ်ႈၸႂ်ၵဝ်သဝ်ႈဝဝ်းမွင်လႄႈ ႁဵတ်းႁႂ်ႈမၼ်းၶုၼ်ႇမူဝ်းလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းယင်းတိုၵ်ႉမီးလွင်ႈတၢင်းၶုၼ်ႇမူဝ်းယူႇၼႆၸိုင် မၼ်းယင်းဢမ်ႇပႆႇၵႂႃႇလႆႈမၵ်ႉတိူဝ်ႉ၊ မၼ်းတေလႆႈလၢင်ႉပွတ်ႈသုၵ်ႈသီ ႁႂ်ႈတူဝ်ႁဝ်းပေႃးသႂ် ၸႂ်ႁဝ်းပေႃးသႂ်။ ၸွင်ႇဝႃႈ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်းၸႂ်ၼိမ်တူဝ်ၼိမ်၊ ဝိပသ်သၼႃႇၼႆႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ ၵူၺ်းၵႃႈ ဢၼ်လႂ်ဢၼ်ၼိုင်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ၊ တေလႆႈၵိုၵ်းၵၼ်တင်းသၢမ်ဢၼ်၊ တေလႆႈဢဝ်ၺၢၼ်ႇပိင်ႇၺႃႇ ပဵၼ်ၽူႈဢွၼ်ႁူဝ် မၼ်းၸင်ႇတေႁဵတ်းၵၢၼ်ၸွမ်းမၼ်းလႆႈ။ ဢမ်ႇၸႂ်ႈဝႃႈ ႁဝ်းမီးသိၼ်လီလီငၢမ်းငၢမ်းယဝ်ႉၵေႃႈ ႁဝ်းၵွႆႈႁဵတ်းလွႆးလွႆးၵႂႃႇသမႃႇထိ။ ႁဝ်းမီးသမႃႇထိ သမထလီလီယဝ်ႉၼႆ ႁဝ်းၵွႆႈၶဝ်ႈဝိပသ်သၼႃႇၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းတေလႆႈႁဵတ်းၵမ်းလဵဝ်ၵၼ်၊ မၼ်းတေလႆႈၸဵဝ်းယဝ်ႉ ၸဵဝ်းသဵင်ႈ ၸဵဝ်းသုတ်း။ ပေႃးဢဝ်ၺၢၼ်ႇႁဵတ်းႁႂ်ႈမၼ်းဝႆးၼၼ်ႉၼႃႇ၊ ပေႃးဢမ်ႇဢဝ်ၺၢၼ်ႇႁဵတ်းႁႂ်ႈမၼ်းထိူင်းၼၼ်ႉၼႃႇ ပဵၼ်ၸိူင်ႉၼၼ်။ ပေႃးဢဝ်ၺၢၼ်ႇႁဵတ်းႁႂ်ႈၵမ်းၵေႃႈယဝ်ႉ၊ ပေႃးဢမ်ႇဢဝ်ၺၢၼ်ႇႁဵတ်းႁႂ်ႈတၢၼ်ႇတေယဝ်ႉ ဝၼ်းၼိုင်ႈၵေႃႈပဵၼ်လိူၼ်ပုၼ်ႉ ပဵၼ်ပီပုၼ်ႉၼႃႇ။ ပေႃးဢဝ်ၺၢၼ်ႇႁဵတ်းၼႆၸိုင် တၢၼ်ႇတေယဝ်ႉပီၵေႃႈ ဝၼ်းၵေႃႈယဝ်ႉ ပဵၼ်ၸိူင်ႉၼႆ မၼ်းပိူင်ႈၵၼ်ၸိူင်ႉၼႆ။ ပေႃးဢဝ်ၺၢၼ်ႇႁဵတ်းၼႆ ႁဝ်းဝႃႈ ဢၼ်ၼႆႉၵေႃႈ ပေႃးႁဝ်းမႃးထိုင်တီႈထိုင်တၢင်းယဝ်ႉၼႆ ပေႃးဝႃႈမၼ်းၸဵပ်းမၼ်းသႅပ်ႇမႃးယဝ်ႉ ယႃႇပေၵူဝ်တၢင်းတၢႆၼႃႇ၊ ဝႆႉၸႂ်ႁတ်းႁတ်းႁၢၼ်ႁၢၼ်လႄႈ။ တၢႆဢၼ်ဝႃႈၼႆႉ မၼ်းမီးသွင်တၢႆ။ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈ မၼ်းတိုၼ်းဢမ်ႇသုမ်းၼၼ်ႉ။ ၵူၼ်းတႄႉဢမ်ႇတၢႆ ဢတ်ႉတမၼ်းတေတၢႆ။ မၼ်းဢမ်ႇမီးလူး ၼင်ႇတြႃးတၢႆ။ မိူဝ်ႈႁဝ်းယင်းတိုၵ်ႉဝူၼ်ႉဝၢင်းပဵၼ်ဢၼတ်ႉတယူႇၼႆ ၽီမရၼ ၶုၼ်တၢႆ ဢမ်ႇၸၢင်ႈဢဝ်ၼင်ႇၵဝ်ႇဢႃႈ။ ၶၢဝ်းယၢမ်းၼႆႉ ႁဝ်းတေသုတ်းဢႃႈ ႁဝ်းတေတၢႆလီလီဢႃႈ။ ဝၼ်းၼႆႉ ၼႃႇရီႇၼႆႉ ၸူဝ်ႈမူင်းၼႆႉ ၶၢဝ်းယၢမ်းဝေးလႃးၼႆႉၼႆႉ ၽီမရၼၵေႃႈ မႃးဝႅတ်ႉလွမ်ႉဝႆႉဝႃႈ တေဢဝ်ႁဝ်းမိူဝ်းလီလီဢႃႈ။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉဝူၼ်ႉဝၢင်းတြႃးယူႇၼႆႉၼႆၸိုင် မၼ်းဢမ်ႇၸၢင်ႈမႃးဢဝ်ၸိူဝ်းလႆႈဝႃႈ။ မီးၽီမရၼၼႆႉ မၼ်းဢမ်ႇၸၢင်ႈဢဝ်ဢၼတ်ႉတလႆႈၼၼ်ႉၼႃႇ။ ဢၼ်မၼ်းဢဝ်လႆႈ မၼ်းဢဝ်ဢတ်ႉတၵူၺ်း ၽီမရၼၼၼ်ႉ။ ပေႃးႁဝ်းဢမ်ႇလူင်ဢမ်ႇလိုမ်းဢၼတ်ႉတၼႆၵေႃႈ မၼ်းၵေႃႈၵႃႈလႆႈၵိုတ်းပႅတ်ႈဢႃႈ ဢမ်ႇၸၢင်ႈၵႂႃႇဢဝ်တၢင်းလႂ်ဝႃႈ။ မၼ်းဢမ်ႇၸၢင်ႈႁၼ်ဝႃႈ ဢၼတ်ႉတၼၼ်ႉ။ ဢၼ်မၼ်းႁၼ်လႆႈ မၼ်းပဵၼ်ဢတ်ႉတၵူၺ်းဝႃႈ ဢၼ်မၼ်းႁၼ်လႆႈၼၼ်ႉ။ မၼ်းတၼ်းၼၼ်ႉတၼ်းလိူဝ် မၼ်းၵေႃႈငၢႆႈငၢႆႈၼင်ႇၵဝ်ႇ ၸင်ႇဝႃႈ ပေႃးႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းယႃႇပေၵူဝ်သင်လႃးလႃး၊ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ်။ ႁဝ်းတေပဵၼ်ႁိုဝ်မႃး မိူဝ်ႈၽုၵ်ႈမိူဝ်ႈႁိုဝ်း ဝူင်ႈၼႃႈလိူၼ်ၼႃႈ တေပဵၼ်ႁိုဝ်မႃး တေတၼ်းႁိုဝ် တေမီးၶၢဝ်းယၢမ်း တေႁဵတ်းမိူၼ်ၼႆ တေလႆႈႁဵတ်းဢမ်ႇႁဵတ်း ႁဝ်းဢမ်ႇႁူႉၼႃႇ။ ပေႃးမၼ်းၶႂ်ႈပဵၼ်ၵေႃႈပဵၼ်ဢဝ်လူး ၸၢင်ႈႁဵတ်းႁိုဝ်။ မၢင်ပွၵ်ႈမၢင်ၽဝ်ႇ ပေႃးၶႂ်ႈႁဵတ်းယူႇလႃးလႃးၼႆ ဝိပႃႇၵဝူတ်ႈႁဝ်း သမ်ႉမႃးၸိမ်ၸွမ်းၶဝ်ႈၸွမ်းၼႆၵေႃႈ ဢမ်ႇထၢင်ႇႁၢင်ႈလႆႈႁဵတ်းလီလီ ဢဝ်ပဵၼ်ဢၼ်လုတ်ႈဢၼ်ႁၢမ်းပႅတ်ႈလႄႈၸိုင် မၼ်းၵႆႉပဵၼ်ၸိူင်ႉၼၼ်ပႅတ်ႈတႄႉတႄႉ ယူႇလၢႆလႄႈ ပေႃးတေႁဵတ်းတၢင်းလီ တၢင်းလီဢၼ်ဝႃႈၼၼ်ႉ မၼ်းၸၢင်ႈမီးဢၼ်မႃးယႃႉမႃးၽႃႇ မီးမၢၼ်ႇမႃးၽႃႇတႄႉတႄႉ။ မၢၼ်ႇတၢင်းၼွၵ်ႈလႄႈသင် မၢၼ်ႇတၢင်းၼႂ်းလႄႈသင် ၸိူဝ်းၼႆႉ ၸင်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ် ဝၼ်းလႂ်မၼ်း မိူဝ်ႈၼၼ်ႉၵေႃႈ ႁႂ်ႈမၼ်းယဝ်ႉၵႂႃႇ ၵၢၼ်မိူဝ်ႈလႂ်မိူဝ်ႈၼၼ်ႉ မိူဝ်ႈၽုၵ်ႈၼႆႉ ဢဝ်ဝႆႉထႃႈၵွၼ်ႇ။ ယႃႇပေႁဵတ်းမိူဝ်ႈလႂ်ၵေႃႈ ႁႂ်ႈမၼ်းယဝ်ႉၵႂႃႇမိူဝ်ႈၼၼ်ႉ၊ ႁဵတ်းၸူဝ်ႈမူင်းလႂ်ၵေႃႈ ႁႂ်ႈမၼ်းယဝ်ႉၵႂႃႇၸူဝ်ႈမူင်းၼၼ်ႉ။ ၵၢၼ်တီႈမၼ်းမီးယူႇၼၼ်ႉ မိူၼ်ႁဝ်းပတ်းႁေႃပတ်းႁိူၼ်း မိူၼ်ႁဝ်းလၢင်ႉဝၢၼ်ႇ မိူၼ်ႁဝ်းသၵ်ႉၽႃႈ သၵ်ႉၶူဝ်း သၵ်ႉလဵင်းၼၼ်ႉၼႃႇ ႁဵတ်းႁႂ်ႈမၼ်းယဝ်ႉယဝ်ႉ မၼ်းၸင်ႇတေဝဝ်တူဝ်ဝဝ်ၸႂ်။ ပေႃးမၼ်းပႆႇယဝ်ႉၼႆတႄႉၵေႃႈ မၼ်းပဵၼ်တီႈဢၼ်ဝဝ်တူဝ်ဝဝ်ၸႂ်လႄႈ မၼ်းယင်းတိုၵ်ႉမီးၵၢၼ်လူဝ်ႇႁဵတ်းယူႇ။ ၸင်ႇဝႃႈ ဢၼ်ထိုင် ဢၼ်ပဵၼ်ပဵၼ် ဢၼ်ႁွတ်ႈႁွတ်ႈၼႆႉ မၼ်းပဵၼ်ၵၢၼ်ထႅင်ႈဢၼ်ၼၼ်ႉလႄႈ ၼႃႈတီႈႁဝ်းလူဝ်ႇႁဵတ်းၵၢၼ်ဢၼ်လႂ်ၵေႃႈ ႁဵတ်းၵၢၼ်ဢၼ်ၼၼ်ႉၵႂႃႇ။ မိူၼ်ႁဝ်းၼင်ႈၽႃႇဝၼႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းတေယိူၼ်ႉတေဢူတ်းၼႆႉၵေႃႈ ႁဝ်းလူဝ်ႇၽိုၵ်းယိူၼ်ႉၽိုၵ်းဢူတ်းၼႆလႄႈ ၽိုၵ်းႁပ်ႉ ယွမ်းႁပ်ႉမၼ်းႁႂ်ႈလႆႈ ဢၼ်ၸဵပ်းဢၼ်ၵႅၼ်ႇၼၼ်ႉ။ မၼ်းၶႂ်ႈပဵၼ်ႁိုဝ်မႃးၸိူင်ႉၵေႃႈယဝ်ႉဢႃႈ ဢၵျွင်းတၢင်းၼႃႈၼၼ်ႉ ဢၵျူဝ်းတၢင်းၼႃႈၼႆႉ ၽူၼ်တၢင်းၼႃႈတႄႉၵေႃႈ ဢမ်ႇလူဝ်ႇၵႂႃႇမုင်ႈမွင်းတႃႇမၼ်းသင်။ ၼႃႈတီႈႁဝ်းၼႆႉ လူဝ်ႇႁဵတ်းႁဵတ်ႇမိူဝ်ႈလဵဝ်ၼႆႉ ဢမ်ႇလူဝ်ႇပႂ်ႉထႃႈ မိူဝ်ႈၽုၵ်ႈမႃးၵွၼ်ႇလႄႈ ၵွႆႈၶတ်းၸႂ်ႁဵတ်းလီလီ ဢမ်ႇလူဝ်ႇၵႂႃႇ ႁႂ်ႈမၼ်းၵႆ ဝူင်ႈၼႃႈမႃးၵွၼ်ႇလႄႈၼႆႉ။ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈမႃးၵေႃႈႁဵတ်းၵႂႃႇ၊ မိူဝ်ႈၽုၵ်ႈဢမ်ႇလႆႈ ဝူင်ႈၼႃႈမႃးၵေႃႈႁဵတ်းၵႂႃႇ၊ ဝူင်ႈၼႃႈဢမ်ႇလႆႈ လိူၼ်ၼႃႈမႃးၵေႃႈႁဵတ်းၵႂႃႇ၊ လိူၼ်ၼႃႈဢမ်ႇလႆႈ ပီၼႃႈမႃးၵေႃႈႁဵတ်း၊ ပွၵ်ႈၼႃႈမႃးၵေႃႈႁဵတ်းၵႂႃႇၼႆႉ၊ ႁဵတ်းၵႂႃႇႁဵတ်းမႃး ၸၢတ်ႈၼႃႈမႃးၵေႃႈႁဵတ်းၵႂႃႇယဝ်ႉဢႃႈ။ ယိင်ႈယူႇယိင်ႈၵႆၵႂႃႇတိၵ်းတိၵ်းၼႃႇ။ မၼ်းဢမ်ႇၸၢမ်းဢဝ်ၼႃႇ။ ႁဝ်းတေလႆႈမီးၸႂ်ၸိူင်ႉ ဢမ်ႇပႂ်ႉဢဝ်ဢႃႈ၊ ၸၢတ်ႈၼႃႈဢမ်ႇပႂ်ႉဢဝ်၊ ပီၼႃႈဢမ်ႇပႂ်ႉဢဝ်ဢႃႈ၊ ပွၵ်ႈၼႃႈဢမ်ႇပႂ်ႉဢဝ်၊ လိူၼ်ၼႃႈဢမ်ႇပႂ်ႉဢဝ်၊ ဝူင်ႈၼႃႈဢမ်ႇပႂ်ႉဢဝ်၊ ဝၼ်းၼႃႈတႄႉ ၵဝ်တေႁဵတ်းမိူဝ်ႈလႂ်မိူဝ်ႈၼၼ်ႉၵႂႃႇ ပဵၼ်ႁိုဝ်ၵေႃႈယဝ်ႉ။ တီႈၵေႇသုတ်းမၼ်း 2 ၸူဝ်ႈမူင်းၼႆႉ ၵဝ်တေဢမ်ႇယွၼ်ႇယၢၼ်းတၢင်းၶတ်းၸႂ်၊ မျၢတ်ႈၵေႃႈ ၵဝ်တေဢမ်ႇသုမ်းၼႆ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ သင်ဝႃႈႁဝ်းသမ်ႉၶႂ်ႈသိုပ်ႇၵႂႃႇ လိူဝ် 2 ၸူဝ်ႈမူင်းၵေႃႈ ပဵၼ်ၼမ်ႉမျၢတ်ႈႁဝ်းၼင်ႇၵဝ်ႇ၊ မၼ်းၽိတ်းၼင်ႇၵဝ်ႇ၊ တႄႉဝႃႈပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ပေႃးႁဵတ်းၸိူင်ႉၼႆတႄႉၵေႃႈ မၼ်းတေၵႂႃႇၶၢမ်ႇလႆႈ၊ မၼ်းၶႂ်ႈယႂ်ႇၵႃႈသုင်ၵႃႈႁိုဝ်ၵေႃႈ ၵွႆပႅတ်ႈ။ မၼ်းတိုၼ်းဢမ်ႇၵိုတ်းဢမ်ႇၶၢင်ႉလႆႈ၊ မၼ်းတိုၼ်းၵွႆပႅတ်ႈတူဝ်လႂ်တူဝ်ၼၼ်ႉ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်ဝႃႈ ပေႃးၸႂ်ႁူဝ်ၵဝ် ပေႃးၸႂ်ၶႃၵဝ် မိုဝ်းၵဝ် ပေႃးၸႂ်တူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈဝႆ ယႃႇပေဝႃႈထိုင် ႁၼ်ၵေႃႈလီ ဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ။ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ၸဵမ်ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတ ပေႃးတွၵ်ႇပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။